မႂ်ႇသုင်ၶႃႈ။ မိူဝ်ႈၼႆႉ ဝၼ်းထီႉ 16 11 လိူၼ် 2018 မႂ်ႇသုင်ပီႈၼွင်ႉၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈၼေႃႈ။ ၶႃႈ သြႃႇၶူးမိူင်းလီ ယူႇတီႈမိူင်းၵဵင်းမႆႇၶႃႈ၊ မိူင်းထႆးၼႃႇ၊ ယူႇတီႈဝတ်ႉပႃႇပဝ်ႉၶႃႈ၊ ယူႇတီႈၵျွင်းပႃႇပဝ်ႉ။ ၶႃႈတေဢွၵ်ႇမႃးလၢတ်ႈလွင်ႈတူဝ်ၼပ်ႉ။ တူဝ်ၼပ်ႉၼႆႉ ပုၼ်ႈတႃႇၸႂ်ႉၼႂ်းမၢႆၸၢၵ်ႈလၢတ်ႈ ႁႂ်ႈပေႃႈမႄႈပီႈၼွင်ႉၶဝ် လႆႈပဵၼ်သထေးၶႃႈ၊ ႁႂ်ႈလႆႈပဵၼ်သထေး။ တူဝ်ၼပ်ႉၼႆႉ မိူဝ်ႈလဵဝ်ၼႆႉ ပဵၼ်ပၢၼ်တူဝ်ပႅတ်ႇၶႃႈ၊ ပဵၼ်ပၢၼ်တူဝ်ပႅတ်ႇၶႃႈ။ ၵၢပ်ႈပၢၼ်တူဝ်ပႅတ်ႇ၊ ၵၢပ်ႈပၢၼ်မိူဝ်ႈလဵဝ်ၶႃႈ။ ၵၢပ်ႈပၢၼ်တူဝ်ပႅတ်ႇၼႆႉ တေယူႇထႅင်ႈ 7 ပီၵွၼ်ႇ၊ တေယူႇထႅင်ႈ 7 ပီၵွၼ်ႇ ၵၢပ်ႈပၢၼ်တူဝ်ပႅတ်ႇၼႆႉ။ ၵွပ်ႈပိူဝ်ႈၸိူင်ႉၼၼ် ၵူႈၵေႃႉ ႁဵတ်းၵၢၼ်သင်ၵေႃႈယဝ်ႉ ပေႃးၽႂ်မီးတူဝ်ပႅတ်ႇ တၵ်းႁုင်ႈႁိူင်းပိူင်းသႂ် တၵ်းၶိုၼ်ႈယႂ်ႇမႂ်ႇသုင် တၵ်းတူဝ်းတွၼ်းၵူႈမဵဝ်းၵူႈမဵဝ်းၶႃႈ။ သူၸဝ်ႈၸင်ႇဝႆႉသတိႁေ ဝူၼ်ႉတူၺ်း။ လၢဝ်တႆးႁဝ်းၼၼ်ႉ မီးပႅတ်ႇၵိပ်ႇၼႃႇ၊ မီးပႅတ်ႇၵိပ်ႇ ၶိုၼ်ႈယႂ်ႇမႂ်ႇသုင်ဝႆး ႁုင်ႈႁိူင်းဝႆး ယဝ်ႉၵေႃႈဢွင်ႇၼႃႇ၊ ဢွင်ႇမႅင်ႇၵူႈမဵဝ်း လီၵူႈမဵဝ်း ၵွပ်ႈပိူဝ်ႈဝႃႈမီးတူဝ်ပႅတ်ႇၼေႃႈ၊ ၵွပ်ႈပိူဝ်ႈဝႃႈပဵၼ်ပႅတ်ႇသိၵ်ႈ ပႅတ်ႇၵိပ်ႇ။ ၵူၼ်းမၢင်ၵေႃႉ ၶဝ်ဢမ်ႇလႆႈၸႂ်ႈသြႃႇ၊ ၶဝ်ဢမ်ႇလႆႈၵႂႃႇသွၼ်ၵႂႃႇႁဵၼ်းမိူင်းပိူၼ်ႈမႃး၊ ၶဝ်ယူႇၼႂ်းဝၢၼ်ႈၼႂ်းၼႃး၊ ၶဝ်ယူႇၼႂ်းဝၢၼ်ႈၵိူတ်ႇမိူင်းၼွၼ်း။ ပေႃးပိူၼ်ႈမႃးထၢမ်ၶဝ်ဝႃႈ ႁဵတ်းသင်လၢဝ်တႆးၼႆႉမီးပႅတ်ႇဢၼ်ၼႃႇ၊ ၶဝ်ၵေႃႈတွပ်ႇဝႃႈ ဢိူဝ်ႈ ၸဵတ်းလူး ဝၼ်းပႅတ်ႇယႃႇႁူႉၼႃႇ။ ၼပ်ႉတူၺ်းလႄႈ ဝၼ်းတိတ်ႉ ဝၼ်းၸၼ် ဝၼ်းဢင်းၵၢၼ်း ဝၼ်းပုတ်ႉ ဝၼ်းၽတ်း ဝၼ်းသုၵ်း ဝၼ်းသဝ် ဝၼ်းလႃးႁူ မၼ်းမီး 8 ဝၼ်းၶႃႈဢေႃႈ။ ၸင်ႇဝႃႈပဵၼ်ပႅတ်ႇသိၵ်ႈ။ ၶဝ်တွပ်ႇၸိူင်ႉၼၼ်ၼႃႇ။ ၼႆႉဢၼ်ၶႃႈယိၼ်းၼႃႇ၊ ၶႃႈယိၼ်းၶဝ်တွပ်ႇ ပိူၼ်ႈထၢမ်ၶဝ်။ ပေႃးႁဝ်းဢဝ်မၢၵ်ႇတႃပိင်ႇၺႃႇ ၽၢႆႇသြႃႇ ၼႂ်းပေႇတၢင်ႇၵလႃးႁဝ်းၼႆႉ မႃးတူၺ်းပေႃးၼႆ မိူင်းၶႄႇ မိူင်းႁွင်ႇၵွင်ႇ မိူင်းသိင်ႇၵပူဝ်ႇ မိူင်းၵျႃႇပၢၼ်ႇ မိူင်းဢိၼ်ႇတိယ မိူင်းဢၼ်ၶႃႈလၢတ်ႈမႃးၼႆႉ မိူင်း ပဵၼ်မိူင်းယႂ်ႇမိူင်းလူင်လၢႆလၢႆ ပိူၼ်ႈဢဝ်တူဝ်ပႅတ်ႇၼႆႉ ၶိုၼ်ႈပဵၼ်လၵ်း မိူဝ်ႈလဵဝ်ၼႆႉ ပိူၼ်ႈဢဝ်တူဝ်ပႅတ်ႇ ၶိုၼ်ႈတင်ႈပဵၼ်လၵ်းၵူႈမဵဝ်းၵူႈမဵဝ်း။ ပေႃးဝႃႈ ၽႂ်လႂ်ဢဝ်တူဝ်ပႅတ်ႇၶိုၼ်ႈတင်ႈၼႆ ဢွင်ႇမႅင်ႇၵူႈမဵဝ်းၶႃႈ။ ႁဵတ်းသင်လႄႈ ၶဝ်ဢဝ်တူဝ်ပႅတ်ႇၶိုၼ်ႈတင်ႈ၊ ပေႃးဝႃႈပဵၼ်ၵၢပ်ႈပၢၼ်တူဝ်ပႅတ်ႇ။ မိူၼ်ၼင်ႇ ၵူၼ်းၶိုၼ်ႈႁိူၼ်းမႂ်ႇၼႆႉၼႃႇ၊ ၵူၼ်းၶိုၼ်ႈႁိူၼ်းမႂ်ႇၼႆႉ သြႃႇၶဝ်ၼၼ်ႉ သြႃႇၵူၼ်းမိူင်းၼၼ်ႉ သြႃႇၵူၼ်းမိူင်းသိင်ႇၵပူဝ်ႇ မိူင်းႁွင်ႇၵွင်ႇၼႃႇ သြႃႇမိူင်းၶႄႇၶဝ်ၸိူဝ်းၼၼ်ႉ ၶဝ်တေၸႂ်ႉၶိုၼ်ႈ ဢဝ်ၽြႃးၼႆႉ ၶိုၼ်ႈတမ်းၼိူဝ်ၶဵင်ႇၼႃႇ၊ ဢဝ်ၽြႃးၼႆႉ ၶိုၼ်ႈတမ်းၼိူဝ်ၶဵင်ႇ မိူဝ်ႈယၢမ်း 8 မူင်းၼႃႇ၊ 8 မူင်း 6 မိၼိတ်ႉ၊ ဢမ်ႇၼၼ်ၵေႃႈ 8 မူင်း 1 မိၼိတ်ႉ၊ ဢမ်ႇၼၼ်ၵေႃႈ 8 မူင်း 8 မိၼိတ်ႉ၊ ဢမ်ႇၼၼ်ၵေႃႈ 8 မူင်း 18 မိၼိတ်ႉ၊ ဢမ်ႇၼၼ်ၵေႃႈ 8 မူင်း 16 မိၼိတ်ႉ။ ဢၼ်ၼႆႉ ႁဝ်းၶႃႈလႆႈၵႂႃႇဢုပ်ႇၸွမ်းသြႃႇႁဝ်းၶႃႈ ၼႃႇ ႁဝ်းဢုပ်ႇၵႂၢမ်းသြႃႇႁဝ်း 2 ဝၼ်း 3 ဝၼ်း သြႃႇႁဝ်းပဵၼ်ၶႄႇ မၼ်းလၢတ်ႈဝႃႈ ၵျၢမ်းၵၢၼ်ၶွင်ၶႄႇၼႆႉ ၶိုၼ်ႈယႂ်ႇမႂ်ႇသုင်ဢေႃႈ။ မိူင်းထႆးၼႆႉၵေႃႈ ၶဝ်ဢဝ်မႃးၸႂ်ႉ ပွင်ႇဝႃႈ မိူင်းထႆးၼႆႉ ၶိုၼ်ႈယႂ်ႇမႂ်ႇသုင်ၸွမ်း ပီႈၼွင်ႉၶႄႇၼႃႇ ၶိုၼ်ႈယႂ်ႇမႂ်ႇသုင်ၸွမ်းၵၼ်။ ၵွပ်ႈပိူဝ်ႈဝႃႈ ၵျၢမ်းၵၢၼ် ဢၼ်ပီႈၼွင်ႉၶႄႇၶဝ်ၸႂ်ႉၼႆႉ မၼ်းဢမ်ႇလူႉဢမ်ႇလႅဝ်သေပွၵ်ႈ။ ပေႃးဝႃႈမၼ်းဢမ်ႇလူႉဢမ်ႇလႅဝ်ၼႆ ၵူၼ်းသိုပ်ႇၵူၼ်း မႆႉသိုပ်ႇမႆႉ သိုပ်ႇတၢမ်လၢမ်းမႃး ၶဝ်သမ်ႉ လိူၵ်ႈဢဝ်ဢၼ်လီမၼ်းၸႂ်ႉ လိူၵ်ႈဢဝ်ဢၼ်ၵျႃႉမၼ်းၸႂ်ႉ။ ပိူၼ်ႈထတ်းသၢင်တူၺ်းဝႃႈ ဢၼ်လႂ်ၵျႃႉ ဢၼ်လႂ်ႁၼ်ဢၵျူဝ်းမၼ်း ဢၼ်လႂ်မီးၽွၼ်းလီ ၼႆၵေႃႈ ၶဝ်လိူၵ်ႈဢဝ်ၼၼ်ႉမႃးၸႂ်ႉ သိုပ်ႇတႅမ်ႈပဵၼ်လိၵ်ႈၶႄႇမႃး ပၢၼ်သိုပ်ႇပၢၼ်ၼႃႇ ပူၼ်ႉမႃးလၢႆႁဵင်ပီ ၶဝ်ၵေႃႈႁဵတ်းၼၼ်ၼႃႇ။ ၵႃႈတႃႇၸိဝ်ႉမႄႈ ၵႃႈတႃႇၸိဝ်ႉ ပေႃးဝႃႈ ပႄႇတၢင်ႇတႆးႁဝ်းၼႆႉ သြႃႇတႆးႁဝ်းၼႆႉ လႆႈၶၢႆႉလႆႈပၢႆႈ ႁိူၼ်းၵေႃႈလႆႈၶၢႆႉ ဝၢၼ်ႈၵေႃႈလႆႈၶၢႆႉ သြႃႇၵေႃႈလႆႈၶၢႆႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ သြႃႇတႆးႁဝ်းၵေႃႈၵျႃႉဢေႃႈ သြႃႇတႆးႁဝ်းၵေႃႈၵျႃႉယူႇ။ ၵူၺ်းၵႃႈ မၼ်းဢမ်ႇမီး သြႃႇၵေႃႉလႂ် တေမႃးထတ်းသၢင်ဝႃႈ တဵၼ်းတူဝ်ၼႆႉၵျႃႉဢေႃႈ တဵၼ်းတူဝ်ၼႆႉၵျႃႉတႄႉဢေႃႈ။ ၸဵမ်မိူဝ်ႈလၢႆပူႇ လၢႆသိုပ်ႇ လၢႆသြႃႇမႃးၼႆႉ ပေႃးတႆႈၼႆႉ ႁၼ်ဢၵျူဝ်းဢေႃႈ တဵၼ်းတူဝ်ၼႆႉၼႃႇ။ ပုင်ႇ ႁဝ်းဢဝ်ပိူင်တႅၵ်ႈမၼ်းၼႆႉ မၼ်းမီးသြႃႇၵေႃႉလႂ် တီႈဝႃႈ သိုပ်ႇတႅမ်ႈမႃးပဵၼ်ပပ်ႉ ပဵၼ်ပပ်ႉၼႃႇ သြႃႇတႆးၼႆႉၼႃႇ။ သြႃႇတႆးၼႆႉ လႆႈၸူးၵႂႃႇတႅမ်ႈဢဝ်တီႈ ၵဝ်ႉသြႃႇႁဝ်းၼၼ်ႉ ပထမသြႃႇႁဝ်းၼၼ်ႉ ႁဝ်းၵႂႃႇႁပ်ႉၶူးၼႆၵေႃႈ ႁဝ်းၵႂႃႇတႅမ်ႈဢဝ် ၵူးဢဝ်ၼႂ်းပပ်ႉၶဝ်ၵူၺ်း။ ႁဝ်းၵႂႃႇၵူးဢဝ်ၽႂ်မၼ်းၵႂႃႇ ၽႂ်လႂ်ၵျိူၵ်ႈတဵၼ်းပုင်ႇလႂ်ၵေႃႈ ၵူးဢဝ်။ ပွင်ငၢႆႈၵေႃႈ ႁမ်ႉၵမ်ႈၼမ်ၵႆႉၵူးဢဝ်ငၢႆႈ။ ပွင်ယၢပ်ႇၼႃႇ သမ်ႉဝႃႈ ဢလူင်ယၢပ်ႇၼႃႇ ၶျႃႉယၢပ်ႇၼႃႇ တႅမ်ႈယၢပ်ႇၼႃႇ ပေႃးဢမ်ႇၼၼ် ၵွင်တူၼ်ႈယႂ်ႇၼႃႇ ႁမ်ႉဢဝ်ၼႆ။ ၵမ်ႈၼမ်ၼႆႉ ပဵၼ်ၸိူင်ႉၼႆမႃး။ ဢၼ်ပိင်ႇၺႃႇသြႃႇတႆးႁဝ်းၶႃႈၼႆႉ ပႃးတင်းၶႃႈသြႃႇ ႁမ်ႉႁဵတ်းႁိုဝ်လႄႈ မီးၵၢၼ်ၶိုၼ်ႈယႂ်ႇမႂ်ႇသုင်မႃးလႃႇ ပေႃးၼႆ ၵူၼ်းဢၼ် ၺၢၼ်ႇၽႂ်ၺၢၼ်ႇမၼ်း မၢင်ၵေႃႉၵေႃႈ ပွင်ႇၸႂ်ႁေလႄႈဝႃႈ ဢၢင်ႈၼႆႉ ႁဝ်းလူဝ်ႇႁဵတ်းဢၢင်ႈတူင်ႉဢေႃႈ၊ ႁဝ်းႁဵတ်းဢဝ်ၵူၺ်းႁဝ်း ၼႆၵေႃႈမီး။ တဵၼ်းၼႆႉ ႁဝ်းလူဝ်ႇၸႂ်ႉတဵၼ်းတူင်ႉဢေႃႈ၊ ႁဝ်းႁဵတ်းဢဝ်ၵူၺ်း ၼႆၵေႃႈမီး။ ၵမ်ႈၽွင်ႈၵေႃႈ သိုဝ်ႉဢဝ်ပပ်ႉ ပပ်ႉၵဝ်ႇပပ်ႉမွၼ် ၵူၼ်းၵူႈပွၵ်ႈ ႁႂ်ႈမႃးသိုပ်ႇၸႂ်ႉၵေႃႈမီး။ ၵမ်ႈၽွင်ႈၵေႃႈ ၵႂႃႇၵူးဢဝ်တီႈမုၼ်ၸဝ်ႈထဝ်ႈၶဝ် ဢၼ်ၼင်ႈၵျွင်းမႃးႁိုင် ၸိူဝ်းၼၼ်ႉၵေႃႈမီး။ ဢၼ်ၼႆႉပဵၼ်သြႃႇ ဢၼ်တီႈၸႂ်ႉမႃးမိူဝ်ႈလဵဝ်။ ၵူၺ်းၵႃႈ ဢၼ်တီႈပဵၼ်မုၼ် ဢၼ်တီႈၶိုၼ်ႈမႃးပၢၼ်မႂ်ႇၼႆႉ မုၼ်ၸဝ်ႈမုၼ်ၸၢင်းပၢၼ်မႂ်ႇႁႃႉ သြႃႇပၢၼ်မႂ်ႇၸိူဝ်းၼႆႉ ၶဝ်ၵႆႉတူၺ်းဢဝ်ၼႂ်းလိၵ်ႈ လၢႆမိူင်းလၢႆမိူင်း မိူၼ်ၼင်ႇ ပေႃးယူႇၸမ်မိူင်းၶမဵၼ်ၼႃႇ မိူင်းၵမ်ႇပေႃးတီးယႃးၼႆၵေႃႈ တူၺ်းလိၵ်ႈၵမ်ႇပေႃးတီးယႃး၊ ပေႃးယူႇၸမ်တၢင်းမိူင်းယူၼ်းၼႆၵေႃႈ ၶဝ်တူၺ်းဢဝ်ၼႂ်းလိၵ်ႈယူၼ်း ႁႂ်ႈဢဝ်မႃးၸႂ်ႉပဵၼ်တဵၼ်းဢၢင်း။ ၵေႃႈဝႃႈ ၼႂ်းလိၵ်ႈယူၼ်း ၼႂ်းလိၵ်ႈၵမ်ႇပေႃးတီးယႃးၼႆႉ ပဵၼ်တူဝ်သွၼ်ႉမိူၼ်မၢၼ်ႈ။ ပေႃးယူႇၸမ်မိူင်းမၢၼ်ႈ ၶဝ်ၵေႃႈတူၺ်းဢဝ်ၼႂ်းၵႃႇထႃႇမၢၼ်ႈ သြႃႇမၢၼ်ႈ တဵၼ်းမၢၼ်ႈ ၸိူဝ်းၼႆႉမႃး သိုပ်ႇၸႂ်ႉၵၼ်မႃး။ ဢၼ်ၼႆႉပဵၼ်ဢမူၺ်ႇ ဢၼ်ႁဝ်းသိုပ်ႇၸႂ်ႉၵၼ် ၼႂ်းသြႃႇတႆးႁဝ်းၼႆႉ မၼ်းပဵၼ်ၸိူင်ႉၼၼ်ၶႃႈ။ မၼ်းမီးၵူၼ်းဢဝ်မႃးထတ်းသၢင်ၸႂ်လႆႈဝႃႈ ဢၼ်ၼႆႉၵျႃႉမႃးလၢႆသိုပ်ႇ ဢၼ်ၼႆႉၵျႃႉမႃးလၢႆပၢၵ်ႇပီ လၢႆႁဵင်ပီၵျႃႉမႃး တႆးႁဝ်းၸႂ်ႉမႃးလၢႆသိုပ်ႇၼႆႉ ဢမ်ႇမီးၽႂ်ႁဵတ်းပိုၼ်းဢွၵ်ႇမႃး။ ၵူၺ်းၵႃႈ ၶႄႇၶဝ်ၼႆႉ ၶဝ်သမ်ႉႁဵတ်းဝႆႉပိုၼ်းၶႃႈ။ ဢၢင်းဢၼ်လႂ်ၵျႃႉ ၶဝ်ႁဵတ်းမႃးပိုၼ်း သိုပ်ႇပိုၼ်း ပၢၼ်သိုပ်ႇပၢၼ်တႅမ်ႈမႃးၸိူင်ႉၼၼ်ၼႃႇ။ ပၢၼ်ၶုၼ်ႁေႃၶမ်းပႃးၼႆႉ လၢႆသိပ်းပီ လၢႆပၢၵ်ႇပီ ၸႂ်ႉၸိူင်ႉၼႆ ထႅင်ႈပၢၼ်သမ်ႉ ၸႂ်ႉၸိူင်ႉၼႆထႅင်ႈ ထႅင်ႈပၢၼ်သမ်ႉ ၸႂ်ႉၸိူင်ႉၼႆထႅင်ႈၼႆ ၶဝ်ႁဵတ်းပိုၼ်းဝႆႉ ၸဝ်ႈဝႃႈဢၢင်ႈၶဝ်ၼႆႉ တႅတ်ႈၼႅတ်ႈတႅတ်ႈတေႃး လႄႈၵေႃႈ ၶဝ်ဝၢင်းၵျႃႉၼႃႇ ႁဝ်းၶႃႈၵေႃႈဝၢင်းၵျႃႉ။ ပေႃးမႃးတူၺ်းတူဝ်ၼပ်ႉ ဢၼ်ၶဝ်ၸႂ်ႉၼႂ်းဢၢင်းၼႆႉ ၼႂ်းပီႈၼွင်ႉၶိူဝ်းၶႄႇၼႃႇ မိူင်းသိင်ႇၵပူဝ်ႇ မိူင်းႁွင်ႇၵွင်ႇ မိူင်းၶႄႇ ၶဝ်ၸႂ်ႉ ပေႃးပဵၼ်သရႃႇၼႆႉ ပိူၼ်ႈႁွင်ႉ ၵႂၢမ်းထႆးၼႆႉ ပိူၼ်ႈဝႃႈ သရႃႇၸိၼ်းသႄႇၼၼ်ႉ ပေႃးဝႃႈတၢင်းတႆးႁဝ်းၵေႃႈ သရႃႇၶႄႇၼၼ်ႉၼႃႇ ၶဝ်ၸႂ်ႉ ၶဝ်ဢဝ် 168 ၼႃႇ ၵမ်ႈၼမ်ပႃးဝႆႉၼႂ်းလွၼ်ႉၵႅၼ်မၼ်းၼႃႇ 168 ပဵၼ်တူဝ်တီႈၵတ်ႉ လႄႈၵေႃႈႁၼ်ဢၵျူဝ်းၼႃႇ ၵတ်ႉလႄႈၵေႃႈႁၼ်ဢၵျူဝ်း တူဝ်ၼပ်ႉ 168 ၼႃႇ ဢမ်ႇၼၼ်ၵေႃႈ 1688 ႁဵတ်းၼၼ်ၶႃႈ။ ၶဝ်ဢဝ်ၸႂ်ႉဝႆႉၼႂ်းဢၢင်းၶဝ် ဢၢင်းၸဝ်ႈ ဢၼ်ၸဝ်ႈဝၢၼ်ႈၸဝ်ႈမိူင်းလူင်းၼႃႇ ၽီလူင်းလၢတ်ႈႁႃႉ ဢၢင်းၵႃႉဢၢင်းၶၢႆႁႃႉ ဢၢင်းဢၼ်ၵူၼ်းတေၵႂႃႇတၢင်းႁႃႉ ၸိူင်ႉၼၼ် ၶဝ်တႅမ်ႈဝႆႉၼႃႇ။ ပေႃးႁဝ်းမႃးလၢတ်ႈၼႄပုင်ႇတႅၵ်ႈၵေႃႈ ပေႃးၼႂ်းသရႃႇတႆးၼႆႉ ၶဝ်တေၸႂ်ႉၼႂ်းဢၢင်းၶဝ်ၼႆႉ မီးသင်ၽွင်ႈ မီး ၸ ထ ပ ဝ သီႇတူဝ်၊ မီး ပု တိ ဢႃ သၢမ်တူဝ်၊ မီး ၼ မေႃး ပုတ်ႉထႃႇယ ႁႃႈတူဝ်ၼႃႇ၊ မီး ဢရႁမ်ႇ ၼႃႇ။ ၸိူဝ်းၼႆႉ ၶဝ်ႁဵတ်းဢၢင်း ပေႃးၼႂ်းသရႃႇတႆးႁဝ်း။ ၵူၺ်းၵႃႈ ၶဝ်ဢမ်ႇဢဝ်တူဝ်ၼပ်ႉႁဵတ်းမိူၼ်ၶႄႇ၊ ၶဝ်ဢဝ်လိၵ်ႈပႃႇလိႁဵတ်းၵူၺ်း။ ပေႃးပဵၼ်ဢၢင်းတႆးၵေႃႈ မီးယူႇလုၵ်ႈ တီႈလင်တႄႉတႄႉဝႃႈဝႃႈၼႆႉ ဢၢင်းတႆးၵေႃႈမီးယူႇ သႅင်လီၶေးၶေး ၼၼ်ႉၼႃႇ ပဵၼ်ဢၢင်းမူၼ်း ပဵၼ်တဵၼ်းၸူဝ်ႇ ပဵၼ်တဵၼ်းလၢပ်ႈ ပဵၼ်တဵၼ်းၵႃႉၶၢႆ ပဵၼ်တဵၼ်းပၼ်ႇတိုတ်ႉၼႃႇ ၼႂ်းၸႃႇတိတႆးတႄႉတႄႉ ပဵၼ်တူဝ်လိၵ်ႈတႆးတႄႉတႄႉၼႃႇ ဢမ်ႇပႃးလိၵ်ႈၶႄႇ ဢမ်ႇပႃးလိၵ်ႈပိူၼ်ႈ ပဵၼ်လိၵ်ႈတႆးႁဝ်းၼႃႇ ပဵၼ်ဢၢင်းသႅင်လီၶေးၶေးၼၼ်ႉ။ မိူဝ်ႈၼႆႉ ႁဝ်းၶႃႈတေဢဝ်လွင်ႈတူဝ်ၼပ်ႉ 168 ၼႆႉ ဢွၵ်ႇမႃးထၢင်ႇ တႃႇထၢင်ႇၵမ်း။ ပေႃးဝႃႈ 168 ၼႆႉ တီႈပွင်ႇမၼ်းဝႃႈ ပဵၼ်သထေး ပဵၼ်သထေး တိုၼ်းပဵၼ်သထေး ၼႆၵမ်းလဵဝ်ၼႃႇ 168 ၼႃႇ။ ပေႃးသူၸဝ်ႈယူႇမိူင်းထႆး ပေႃးသူၸဝ်ႈၶႂ်ႈဢၢၼ်ႇပပ်ႉ ဢၼ်ပဵၼ် 168 လွင်ႈတူဝ် 8 ၼႆႉ ႁဵတ်းသင်လႄႈၵူၼ်းပႄႉၵျိူၵ်ႈ၊ ႁဵတ်းသင်လႄႈ ပေႃးၸႂ်ႉႁဵတ်းသင်လႄႈ ၵူၼ်းႁဝ်းပဵၼ်ၵူၼ်းမၢၵ်ႈၵူၼ်းမီး ႁဵတ်းသင်လႄႈပဵၼ်သထေးၼႆႉ ႁႂ်ႈသူၸဝ်ႈၸၢင်ႈလဵပ်ႈႁဵၼ်းၼႃႇ ပဵၼ်လိၵ်ႈထႆးၼႃႇ သူၸဝ်ႈပပ်ႉ သိုဝ်ႉပပ်ႉဢၼ်ၼႆႉဢၢၼ်ႇၼႃႇ။ ၼႆႉပဵၼ်လွင်ႈတူဝ်ၼပ်ႉ တူဝ် 8 တူဝ် 7 တူဝ် 8 တူဝ် 9 ၼႃႇ မီးသၢမ်တူဝ်။ တူဝ် 7 လုၵ်ႉတီႈလႂ်မႃး လႄႈၵေႃႈ ၸႂ်ႉတီႈၵူၼ်းၸၢႆးႁႃႉ ၸႂ်ႉတီႈၵူၼ်းယိင်း။ တူဝ် 7 လႆႈဢၵျူဝ်းၸိူင်ႉႁိုဝ်၊ တူဝ် 7 ၸႂ်ႉတီႈလႂ်ၼႃႇ။ လႄႈၵေႃႈ တူဝ် 8 တေၸႂ်ႉထႅင်ႈလၢႆပီ။ ၵႃႈပၢၼ်တူဝ် 8 ၼႆႉ လုၵ်ႉပီလႂ်မႃး မႃးထိုင်ပီလႂ်။ ၵႃႈပၢၼ်တူဝ် 8 ၼႆႉ ဢီႈသင်ၶၢႆလီၼႃႇ။ ၸိူဝ်းၼႆႉ ပိူၼ်ႈတႅမ်ႈဝႆႉ။ ယဝ်ႉၵေႃႈ ပေႃးတူဝ် 8 ယဝ်ႉ တူဝ် 9 တေမႃး။ ပေႃးတူဝ် 9 ၼႆႉ ပေႃးတူဝ် 9 မႃးထိုင်ၼႆႉ ထႅင်ႈဢမ်ႇႁိုင်ၶႃႈ ထႅင်ႈမွၵ်ႈ 9 ပီ။ ပေႃးတူဝ် 9 မႃးထိုင် ပေႃးၼႆ ၵူၼ်းၼႆႉတေၵျႃႉလိူဝ်ၼႆႉ ၵူၼ်းတေၵျႃႉလိူဝ်ၼႆႉ။ ၵူၺ်းၵႃႈ မိူဝ်ႈတူဝ် 9 မႃးထိုင်ၼၼ်ႉ ၸၢင်ႈပဵၼ်သိုၵ်းၵမ်ႇၽႃႇ။ ဢၼ်ၼႆႉ သြႃႇႁဝ်းလၢတ်ႈဝႆႉဝႃႈ မိူဝ်ႈတူဝ် 9 မႃးထိုင်ၼၼ်ႉ ပဵၼ်သိုၵ်းၵမ်ႇၽႃႇ။ ႁဵတ်းသင်လႄႈ ပဵၼ်သိုၵ်းၵမ်ႇၽႃႇမႃးၸွမ်း၊ ပေႃးဝႃႈ 9 ၼၼ်ႉပဵၼ်ထၢတ်ႈၾႆးၼႃႇ ထၢတ်ႈၾႆးၶႃႈ။ ဢၼ်ၼႆႉ လႆႈပႆႇ မၼ်းပႆႇထိုင်ၶႃႈ ႁူႉဝႆႉၵူၺ်း။ ပေႃးဝႃႈ ၶႂ်ႈဢၢၼ်ႇပပ်ႉ လွင်ႈတူဝ် 7 တူဝ် 8 တူဝ် 9 ႁဵတ်းသင်လႄႈ တူဝ် 8 လီတႄႉလီဝႃႈၼႆ ဢၢၼ်ႇပပ်ႉၼႆႉၶႃႈ။ ဢၢၼ်ႇၼၼ်ႉၼႆႉ တေလႆႈႁူႉတီႈပွင်ႇဝႃႈ ဢၼ်ၶႃႈႁဝ်းၵႆႉဝႃႈ လူဝ်ႇမီးတူဝ် 8 ၵူႈၵေႃႉဢေႃႈ။ ပေႃးၵေႃႉလႂ်မီးတူဝ် 8 ၵေႃႉၼၼ်ႉၼႃႇ ပဵၼ်ၵူၼ်းမီးၼႃႇ။ ၶႃႈႁဝ်းၵႆႉဝႃႈတႃႇသေႇ။ တူဝ်ပႅတ်ႇၼႆႉ လူဝ်ႇမီး။ ပေႃးသူၸဝ်ႈ ဢမ်ႇၸၢင်ႈႁႃ ဢၼ်တေႁိုဝ်ႁႃလႃႇ တူဝ်ပႅတ်ႇၼႆၵေႃႈ သူၸဝ်ႈၵႂႃႇသိုဝ်ႉ 089 ၼႆလႄႈ ၼႃႇ 089 ဢမ်ႇၼၼ်ၵေႃႈ 098။ ပေႃးသူၸဝ်ႈသိုဝ်ႉလႆႈ မၼ်းပွင်ႇဝႃႈ ပႃးပႅတ်ႇမႃးၼႃႇ ပႃးပႅတ်ႇမႃး 098 089 ၼႆႉ ပႃးမႃးၵူႈၵေႃႉၶႃႈၼႆႉ။ မိူဝ်ႈလဵဝ်ၼႆႉ တိုၵ်ႉမီးၼမ်ၼႃႇၶႃႈ 089 098။ ပေႃးဢမ်ႇၼၼ်ၵေႃႈ မီးၼႂ်းၵေႃႈလႆႈၼႃႇ ပေႃးမီးၼႂ်းသမ်ႉ 7887 2882 9889 ပေႃးမီးၼႂ်းၼၼ်ႉ မီးတီႈလႂ်ၵေႃႈလႆႈ သူၸဝ်ႈတိုၼ်းပဵၼ်ၵူၼ်းမီး တိုၼ်းမီးတႄႉတႄႉၼႃႇ။ သူသိုဝ်ႉတီႈလႂ်ၵေႃႈလႆႈ သိုဝ်ႉမိူင်းလႂ်ၵေႃႈလႆႈ သိုဝ်ႉမိူၼ်ႁဝ်းၶႃႈလၢတ်ႈၼႆႉ သူၸဝ်ႈတိုၼ်းပဵၼ်ၵူၼ်းမီး တိုၼ်းပဵၼ်သထေး။ ၵူၺ်းၵႃႈ ပေႃးသူၸဝ်ႈမီးတူဝ်ပႅတ်ႇယဝ်ႉတႄႉ ယႃႇပေပႅတ်ႈဢႃႈ ၸႂ်ႉတူၺ်းတိၵ်းတိၵ်းၶႃႈလႃႈ ၼႃႇ ၸႂ်ႉတိၵ်းတိၵ်းဢႃႈ မၼ်းလီဢၢမ်းၼႃႇ ၼႃႇ မၼ်းလီဢၢမ်းၼႃႇ။ တူဝ်ၼပ်ႉ 87 89 ဢၼ်ၶဝ်ၸႂ်ႉၼၼ်ႉ ၶဝ်ၵေႃႈယုမ်ႇၼႃႇ ၶႃႈယုမ်ႇတႄႉတႄႉ လႆႈငိုၼ်းလီတႄႉၶႃႈၼႃႇ လႆႈငိုၼ်းလီတႄႉ လႆႈလီၵူႈဝၼ်းၶႃႈ။ တူဝ်ၼပ်ႉၶႃႈၼၼ်ႉ တီႈၶႃႈၶိုၼ်ႈၼႄ သူၸဝ်ႈၵူႈဝၼ်းၵူႈဝၼ်းၼႆႉ 098 789 ၼႃႇ 89 မီးသွင်တီႈၵၼ်ၼႃႇ 89 မီးသွင်တီႈဢႃႈ 098 789 ၼႂ်းၵၢင်သမ်ႉမီး 878 ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် သူၸဝ်ႈသိုဝ်ႉယိူင်ႈမၼ်းၶႃႈၵေႃႈလႆႈ။ ပေႃးဢမ်ႇၼၼ်ၵေႃႈ ႁႃငၢႆႈလိူဝ်ပိူၼ်ႈၵေႃႈ သိုဝ်ႉ 089 098 ၼၼ်ႉၼႆႉၵေႃႈ ႁႃငၢႆႈလိူဝ်ပိူၼ်ႈ။ ပေႃးၵူၼ်းမေႃႁႃၵေႃႈ ႁႃႁႂ်ႈလႆႈပႅတ်ႇၼႃႇ ႁႂ်ႈမီးပႅတ်ႇၼႆၵေႃႈ ႁႃလႆႈၼႃႇ ပေႃးၵူၼ်းမေႃႁႃ။ ၵူၺ်းၵႃႈ မၢင်ၵေႃႉၵေႃႈ မၼ်းမေႃႁႃ မၢင်ၵေႃႉၵေႃႈမေႃႁႃ။ ပေႃးၸၢၼ်ႇလႅတ်းတႄႉ ၶဝ်ႁႃလႆႈ 8 သၢမ်တူဝ်ၵေႃႈမီးၼႃႇ 8 သၢမ်တူဝ်ၵေႃႈမီး 8 သွင်တူဝ်ၵေႃႈမီး 8 သီႇတူဝ်ၵေႃႈမီးၼႃႇ မၢင်ၵေႃႉၶဝ်ႁႃလႆႈ။ ၶဝ်ၸိူဝ်းၼၼ်ႉတႄႉ ၶဝ်တိုၼ်းပဵၼ်ၵူၼ်းမီးဢမ်ႇႁၢင်ႉၼႃႇ ပဵၼ်ၵူၼ်းမီးဢမ်ႇႁၢင်ႉ တိုၼ်းပဵၼ်ဢမ်ႇႁၢင်ႉ။ ႁဵတ်းသင်လႄႈ ပီႈၼွင်ႉၶႄႇ မိူင်းၶႄႇတင်းမိူင်းၼႆႉ ပဵၼ်မိူင်းယႂ်ႇ ပဵၼ်မိူင်းမီးၵူၼ်းၼမ် မီးႁူဝ်ၵူၼ်းၼမ် ၵူၼ်းမီးပိင်ႇၺႃႇၼမ် ၵူၼ်းမီးၼမ်ႉၵတ်ႉတၢင်းၶႅၼ်ႇၵေႃႈၼမ် ၵူၼ်းၼမ်တႄႉၼမ်ဝႃႈ ႁဵတ်းသင်ပိူၼ်ႈသမ်ႉၵျိူၵ်ႈ 168 ၼႃႇ 168 မၼ်း ၵူၼ်းၼႆႉၼႃႇ ယႃႇပေထၢင်ႇလဵၵ်ႉပိူၼ်ႈၼႃႇ ယႃႇပေထၢင်ႇလဵၵ်ႉပိူၼ်ႈ ၵူႈၵေႃႉၼႃႇ ယႃႇပေထၢင်ႇလဵၵ်ႉပိူၼ်ႈ ႁႂ်ႈဝႆႉသတိႁႂ်ႈယူႇတႄႉလႃႈ ႁႂ်ႈဝႆႉသတိႁႂ်ႈယူႇၶွင်ၽႂ်မၼ်း ယႃႇပေထၢင်ႇလဵၵ်ႉပိူၼ်ႈ။ ၵူၼ်းမီးပိင်ႇၺႃႇ ၵူၼ်းမီးၼမ်ႉၵတ်ႉ ၵူၼ်းမီးတၢင်းႁူႉ ၼမ်ဝႃႈၼမ် ပေႃးမၼ်းဢမ်ႇၵျႃႉတႄႉ ပေႃးမၼ်းဢမ်ႇလီတႄႉ ပေႃးမၼ်းဢမ်ႇပဵၼ်ၼင်ႇၸိူင်ႉၼင်ႇႁဝ်းၶႃႈဝႃႈၼႆႉ မၼ်းႁိုဝ်ၵႂႃႇၵႃႈၶႃႈလႃႇၼႃႇ။ ဢၼ်ၼႆႉသဵင်ႈလႄႈ ၵႃႈဝႃႈၵႃႈလႃႇ ၵႃႈထိုင် 500,000 600,000 ၶႃႈ တေႃႈလဵဝ်ၼႆႉၼႃႇ ၵႃႈမၼ်းၼႃႇ ၶိုၼ်ႈ ၵႃႈမၼ်းၶိုၼ်ႈပဵၼ်မိုၼ်ႇပဵၼ်သႅၼ်ႁႃႉ ၵႃႈၶိုၼ်ႈမႃးၸိူင်ႉၼၼ် မၼ်းသမ်ႉပေႃးၵႃႈလိူဝ်ၶမ်းၵႂႃႇဝႃႈၼႃႇ။ ၶမ်းၼႆႉ 1 ဝၢတ်ႇၼႆႉ ၵႃႈႁိုဝ် တေႃႈလဵဝ်ၼႆႉ 20,000 ၼႃႇ။ တႄႇဝႃႈ မၢႆၸၢၵ်ႈလၢတ်ႈၼႆႉ ပေႃးမီးမိူၼ်ႁဝ်းၶႃႈလၢတ်ႈၼႆႉ သူၸဝ်ႈၶဝ်ႈတူၺ်းၵေႃႈလႆႈ တႅမ်ႈၶဝ်ႈတူၺ်းၵေႃႈလႆႈ 1689 ၵႃႈႁိုဝ် သူၸဝ်ႈတေႁၼ်ၵႃႈၶၼ်မၼ်းဝႃႈ 600,000 650,000 ပုၼ်ႉၵႃႈ ၼၼ်ႉၼႃႇ။ ပေႃးထၢၼ်ႈမၼ်းၸႂ်ႈတႄႉ ပေႃးထၢၼ်ႈမၼ်းၵျႃႉတႄႉ ပေႃးထၢၼ်ႈမၼ်းမီးၽွၼ်းလီတႄႉ သထေးၶဝ်တေသိုဝ်ႉႁဵတ်းသင်ၶႃႈလႃႇ။ ၵူၼ်းပဵၼ်သထေးၼႆႉ ၶဝ်ၸဝ်ႈမီးပိင်ႇၺႃႇ ၶဝ်ၸဝ်ႈမီးၼမ်ႉၵတ်ႉ ၶဝ်ၸဝ်ႈမီးတၢင်းႁူႉ ၶဝ်ၸဝ်ႈမီးဝူင်းၽိူၼ်ႇ ဢႃႇ ႁႅင်းၵေႃႈပိူၼ်ႈႁွင်ႉ ၶဝ်မီး ပဵၼ်ၸုမ်းပဵၼ်တႆးၵေႃႉၵၼ်ၼႃႇ။ ႁဝ်းလၢတ်ႈတူဝ်တႅၵ်ႈဝႃႈ တမ်ႇငႃႈႁႃပႃၼႆႉလႄႈ ငၢႆႈႁႂ်ႈပဵၼ် တမ်ႇငႃႈႁႃပႃၼႆႉၵေႃႈ ၶဝ်ပဵၼ်ၸုမ်း ပဵၼ်ၸုမ်းဝႆႉၼႆႉ။ ပေႃးၶဝ်ပဵၼ်ၸုမ်းႁႃပႃၼႆႉ ၶဝ်ၵႂႃႇၸွမ်းၵၼ် ႁႃႈၵေႃႉ ႁူၵ်းၵေႃႉ ၶဝ်ႁႃပႃၵေႃႈလႆႈၵိၼ်ၼေႃႈ။ ၶဝ်ပိူၼ်ႈ ၶဝ်ပဵၼ်ၸုမ်းႁႃပႃၼႃႇ။ ပေႃးပဵၼ်ၸုမ်းမူးသိူဝ်းၼႆၵေႃႈ ၶဝ်ၵေႃႈပဵၼ်ၸုမ်းမူးသိူဝ်း ၵႂႃႇႁႃတူဝ်ထိူၼ်ႇတူဝ်ၶိူဝ်း ၶဝ်ၵႂႃႇၸွမ်းၵၼ် ႁႃႈၵေႃႉ ႁူၵ်းၵေႃႉ ၶဝ်ၵေႃႈလႆႈၵိၼ်ၼႃႇ။ ၵွပ်ႈပိူဝ်ႈၶဝ်မီးၸုမ်းမၼ်းၼႃႇ ၶဝ်လူင်ႉလႅၼ်ႇလူင်ႉလႅင်း ၶဝ်လၵ်ႉ ၶဝ်လႅတ်း ၶဝ်လႅတ်းမဵဝ်းၼၼ်ႉ ၶဝ်ပဵၼ်ၵူၼ်းလႅတ်းမဵဝ်းၼၼ်ႉ ၶဝ်လႆႈၵိၼ်ၸွမ်းၸိူင်ႉၼၼ်။ ႁဝ်းၶႃႈလၢတ်ႈၼႄပုင်ႇတႅၵ်ႈဝႆႉ တူဝ်ၼပ်ႉၼႆႉ မိူင်းၶႄႇၼႆႉ ႁႅင်းလႄႈၵႃႈလႃႈ မိူင်းထႆးၼႆႉ ႁႅင်းလႄႈၵႃႈၼႃႇ။ ၵူၼ်းမီးၼႆႉ ၶဝ်လၢတ်ႈၵၼ်ၶႃႈ၊ ၵူၼ်းမီးၼႆႉ ၶဝ်ဢုပ်ႇၵၼ် ၸႂ်ႉၸိူင်ႉၼႆလႄႈ မီးငိုၼ်းၼမ်ဢိူဝ်ႈ၊ ၸႂ်ႉၸိူင်ႉၼႆလႄႈ ၼႃႈၵၢၼ်ယႂ်ႇၵၢၼ်လူင်ဢွင်ႇဢိူဝ်ႈ၊ ၸႂ်ႉၸိူင်ႉၼႆလႄႈ ပၢႆးမၢၵ်ႈမီးၶိုၼ်ႈဢိူဝ်ႈ၊ ၶဝ်လၢတ်ႈၵၼ်ၶႃႈ၊ သထေးတေႃႇသထေး ဢုပ်ႇၵၼ်ၶႃႈၼႃႇ။ ၶႃႈႁဝ်းယွၼ်းလၢတ်ႈၼႄသူၸဝ်ႈ သြႃႇၶႃႈဝႃႈ ပေႃးၽႂ်မီး 8789 ဢမ်ႇၼၼ်ၵေႃႈ 1689 ၼၼ်ႉ ပွင်ႇဝႃႈ ၸဝ်ႈလီၽီမျၢတ်ႈ မႃးပၼ်မၼ်းယဝ်ႉ ၼႆဝႃႈ။ ပွင်ႇဝႃႈ ၸဝ်ႈလီၽီမျၢတ်ႈ မႃးပၼ်မၼ်းယဝ်ႉၼႃႇ။ ၶုၼ်ၽီၶုၼ်သၢင်ၶဝ် မႃးပၼ်မၼ်းယဝ်ႉ ၵူၼ်းၵေႃႉလႆႈၸႂ်ႉၼၼ်ႉ။ ပေႃးၵူၼ်းမီးၵုသူဝ်ႇၵေႃႈလႆႈၸႂ်ႉ၊ ပေႃးၵူၼ်းဢမ်ႇမီးၵုသူဝ်ႇ မၼ်းၵေႃႈဢမ်ႇလႆႈၸႂ်ႉ။ မၢင်ၵေႃႉၼႆႉ ႁဝ်းၶႃႈလၢတ်ႈၼႄ မၼ်းၵေႃႈဢမ်ႇယုမ်ႇ မၼ်းၵေႃႈဢမ်ႇဢဝ်သႂ်ႇၸႂ်။ ၼၼ်ႉၼႃႇ ၵူၼ်းမီးဝူတ်ႈ။ ပေႃးၵူၼ်းမီးၵုသူဝ်ႇၼႆႉ မၼ်းၵဵပ်းဢဝ်ပဵၼ်တၢင်းႁူႉ၊ ပေႃးၵဵပ်းပဵၼ်တၢင်းႁူႉ ဝူၼ်ႉတူၺ်း ၸဵၼ်းၸႃးတူၺ်း သိုပ်ႇလဵပ်ႈႁဵၼ်းထႅင်ႈၼႃႇ။ ယႃႇပေၵိုင်ႉၵၢင်ႉယုမ်ႇၵမ်းလဵဝ်၊ သိုပ်ႇလဵပ်ႈႁဵၼ်းထႅင်ႈ သိုပ်ႇႁႃထႅင်ႈတၢင်းႁူႉၼႆႉၼႃႇ။ ယႃႇပေယုမ်ႇႁဝ်းၶႃႈလၢတ်ႈ၊ ယႃႇပေယုမ်ႇၶႃႈလၢတ်ႈ၊ သူၸဝ်ႈႁႃတႄႉလႄႈ သိုပ်ႇႁႃတႄႉလႄႈ တၢင်းႁူႉၼႆႉ။ ၶဝ်ႈၵႂႃႇၼႂ်းယူႇထုပ်ႉ ၶဝ်ႈၵႂႃႇၼႂ်းယူႇထုပ်ႉ ၶဝ်ႈၵႂႃႇၼႂ်းၵူးၵိူဝ်ႇ ႁႃတူၺ်းၼႃႇ။ ပိူၼ်ႈႁဵတ်းၸိူင်ႉၼၼ်ၶႃႈ၊ ပၢႆးမၢၵ်ႈမီးၵၢပ်ႈပၢၼ်မိူဝ်ႈလဵဝ်။ ၵွပ်ႈဝႃႈ ၵႂၢမ်းထႆးၼႆႉဝႃႈ ပေႃးၽႂ်မီး မၢႆၸၢၵ်ႈလၢတ်ႈလီလီၼႆႉၼႃႇ ၵႂၢမ်းထႆးၼႆႉ ပိူၼ်ႈဝႃႈ ၼၼ်ႉ ၽြႃးပရထၢၼ်းၽွၼ်းႁႂ်ႈ ၽြႃးၼႆႉၵေႃႈ ၽြႃးတီႈယူႇၼိူဝ်ႁူဝ်ႁဝ်းၼၼ်ႉ ပိူၼ်ႈႁွင်ႉၽြႃးၼႃႇ တွင်ႉၽြႃး။ ပရထၢၼ်းၽွၼ်းၼႆႉၵေႃႈ မႃးပၼ်သူ ဝႃႈၸိူင်ႉၼၼ်ၼႃႇ ၵႂၢမ်းတႆး ဢၼ်ၶႃႈလၢတ်ႈမိူဝ်ႈၵႆႈၼၼ်ႉၼႃႇ။ ပေႃးသူမီးဢၼ်လီၵေႃႈ ၽီမႃးသူဝႃႈၼႃႇ၊ ပေႃးသူမီးမၢႆၸၢၵ်ႈလၢတ်ႈလီၵေႃႈ ပေႃးသူလႆႈၸႂ်ႉၵေႃႈ ၽီမႃးသူယဝ်ႉၼႃႇ၊ ၽီမႃးၵူၼ်းမႃးယဝ်ႉ၊ သူၸဝ်ႈတိုၼ်းပဵၼ်ၵူၼ်းမီးယဝ်ႉၼႃႇ။ ဝႆႉၸႂ်လီလီ ဝႆႉၸႂ်ၵျေႃႇၵျေႃႇ ဝႆႉၸႂ်သိူဝ်းသိူဝ်း မေႃယူႇမေႃၵိၼ် မေႃႁဵတ်းမေႃသၢင်ႈ မေႃလၢတ်ႈမေႃၸႃ မေႃၵပ်းသိုပ်ႇပိူၼ်ႈ မေႃႁႃငိုၼ်း ႁႂ်ႈပဵၼ်ၵူၼ်းၵႆႉ ၵႆႉႁဵတ်းၵၢၼ်ႁႃငိုၼ်း ၵႆႉဝူၼ်ႉ ၵႆႉၸဵၼ်းၸႃး ၵႆႉထတ်းသၢင် ဢၼ်လႂ်တေလီ ဢၼ်လႂ်ပေႃးႁဵတ်းယဝ်ႉလီ ဢၼ်လႂ်လီၶၢဝ်းယၢဝ်း ဢၼ်လႂ်လီၶၢဝ်းပွတ်း ဢၼ်လႂ်လီတႃႇၼႃႈႁိူၼ်းတႃယေးၸဝ်ႈၵဝ်ႇ ဢၼ်လႂ်လီတႃႇပၢႆးမၢၵ်ႈမီးၸဝ်ႈၵဝ်ႇ ၸဝ်ႈၵဝ်ႇၼင်ႈဝူၼ်ႉ ၸဵၼ်းၸႃးဝူၼ်ႉ မိူဝ်ႈဝူၼ်ႉလႆႈ ၸဵၼ်းၸႃးလႆႈ ၵေႃႈလုၵ်ႉႁဵတ်းၼႃႇ လုၵ်ႉႁဵတ်း လူဝ်ႇပဵၼ်ၵူၼ်းၵႆႉၼႃႇ။ ပေႃးဝႃႈမီးမၢႆၸၢၵ်ႈလၢတ်ႈလီယဝ်ႉ ပေႃးသမ်ႉ ပေႃးဢမ်ႇၵႆႉ ပေႃးၼႆၵေႃႈ ၼႃႇ ပေႃးဢမ်ႇၵႆႉၼႆႉ မၼ်းမိူၼ်ႁဝ်းမီး ၽြႃးလီၼႃႇ မီးၽြႃးလီ ပေႃးႁဝ်းဢမ်ႇလုမ်းလႃး မွၵ်ႇၵေႃႈဢမ်ႇလူႇ ဝႆႈၵေႃႈဢမ်ႇဝႆႈ ဢဝ်မူၵ်းၸွၵ်းမူၵ်းၸဵင်ႇဝႆႉ ၽြႃးပဵၼ်ၸဝ်ႈၵေႃႈယူႇ ၼႂ်းၸွၵ်းၼႂ်းၸဵင်ႇ ယူႇၸွမ်းၸွၵ်းၸွမ်းၸဵင်ႇ ၸွမ်းတိုၵ်းၶူဝ်းတိုၵ်းလဵင်းၵႂႃႇၼၼ်ႉၼႃႇ မၼ်းမီးတၶူဝ်းၶိုၼ်ႈမႃးၼႃႇ။ ပေႃးဝႃႈႁဝ်းမီးၽြႃးၸၢတ်ႈၵဝ်ႇ ႁဝ်းမီးၽြႃးလီ ၽြႃးႁဝ်းလီယဝ်ႉ ႁဝ်းၼႆႉ ႁဝ်းမီးၽြႃးလီယဝ်ႉ ၽြႃးၼႆႉ ပဵၼ်ၽြႃးလီယဝ်ႉၼႆ ႁဝ်းၵေႃႈ ၵႆႉၸဵတ်ႉၵႆႉထူ တမ်းဝႆႉတီႈမူတ်းမူတ်းသႂ်သႂ် သိုဝ်ႉမၢၵ်ႇမႆႉမႃးလူႇ သိုဝ်ႉမွၵ်ႇမႃးလူႇ ပေႃးႁဝ်းသိုဝ်ႉလူႇယဝ်ႉ ႁဝ်းၵေႃႈၼင်ႈဝႆႈ ၼင်ႈဝႆႈၵူႈဝၼ်းၵူႈဝၼ်းၼႃႇ။ ပေႃးႁဝ်းဢမ်ႇမေႃၼမ်ၵေႃႈ ဝႆႈဢိတိပိသေႃး၊ ပေႃးဝႆႈဢိတိပိသေႃးၵေႃႈ ၼင်ႈသမႃႇထိၼႃႇ။ ပေႃးၼင်ႈသမႃႇထိ ယဝ်ႉၵေႃႈ ၵမ်းၵေႃႈ ၼင်ႈလႆႈၵႆၵေႃႈလႆႈ ၵမ်းႁဝ်းၶႂ်ႈၼင်ႈ ၼင်ႈလႆႈႁိုင်ၵေႃႈလႆႈ ၼင်ႈလႆႈဢမ်ႇႁိုင်ၵေႃႈလႆႈ။ ပေႃးၼင်ႈယဝ်ႉၼႆၵေႃႈ ၶိုၼ်းယၢတ်ႇၼမ်ႉ ၽႄႈမဵတ်ႉတႃႇ ၼၼ်ႉၼႃႇ။ ၵူၼ်းၵေႃႉၼၼ်ႉ ယူႇတီႈလႂ်ၵေႃႈ ဢမ်ႇမီးၽေး၊ ၵႂႃႇတၢင်းလႂ်ၵေႃႈ ဢမ်ႇမီးၽေး ၼႃႇ။ ယဝ်ႉၵေႃႈ ပဵၼ်ၵူၼ်း ႁႃၵိၼ်ႁႃယမ်ႉ ႁႃၵိၼ်ငၢႆႈ မီးၵူၼ်းၸွႆႈ မီးၵူၼ်းႁၵ်ႉ ယဝ်ႉၵေႃႈ မၢၵ်ႈမီးငၢႆႈ ၼႃႇ။ ဢၼ်ၼႆႉ ၵူၼ်းမီးၽြႃးလီ။ တူဝ်ၼပ်ႉဢၼ်လီ ၼမ်ႇပၢတ်ႈၽူင်း မၢႆၽူင်း မၢႆၸၢၵ်ႈလၢတ်ႈဢၼ်လီၼႆႉၵေႃႈ မိူၼ်ၵၼ်ၼႃႇ ၼႃႇ မိူၼ်ၵၼ် မိူၼ်ႁဝ်းမီးၽြႃးလီၼၼ်ႉၼႃႇ။ ပေႃးႁဝ်းမီးမၢႆၽူင်းလီယဝ်ႉ ပေႃးႁဝ်းမီးမၢႆၸၢၵ်ႈလၢတ်ႈလီယဝ်ႉၼႆ ႁဝ်းႁဵတ်းသင်ၵေႃႈ လႆႈဢၵျူဝ်းမၼ်းၼႃႇ။ ႁဝ်းထူဝ်းလၢတ်ႈတေႃႇတႆးၵေႃႉ ႁဝ်းဢုပ်ႇၼႆၵေႃႈ မီးမဵတ်ႉတႃႇ ၼႃႇ မီးမဵတ်ႉတႃႇ မီးဢမ်းၼၢတ်ႈ မီးပႃႇရမီႇ ၵၢၼ်ငၢၼ်းႁဝ်း ၵၢၼ်ငိုၼ်းႁဝ်း ၵၢၼ်ငၢၼ်းႁဝ်း ၵၢၼ်ငိုၼ်းႁဝ်း ငၢႆႈၶႃႈ ငၢႆႈၵူႈမဵဝ်း ငၢႆႈၵူႈမဵဝ်းၶႃႈ။ တူဝ်ၼပ်ႉၼႆႉ မၼ်းပၼ်ဢၵျူဝ်းၵူႈၵေႃႉၵူၺ်း။ ပေႃးဝႃႈသူၸဝ်ႈ လီတင်း 10 တူဝ်ၼႃႇ တီႈၶႃႈမႃးလၢတ်ႈၼႆႉ ႁႂ်ႈလီတင်း 10 တူဝ်။ ပေႃးမၼ်းလီသွင်တူဝ်သၢမ်တူဝ်တႄႉ မၼ်းဢမ်ႇႁၼ်ဢၵျူဝ်းမၼ်း။ မၼ်းမိူၼ်ႁိုဝ်ၼႆ မိူၼ်မၢၵ်ႇတုမ်ႇႁဝ်းၼႆႉၼႃႇ မၢၵ်ႇတုမ်ႇႁဝ်းၼႆႉမီး 10 မၢၵ်ႇတုမ်ႇႁဝ်းၼႆႉမီး 10 လုၵ်ႈၼႆၼေႃႈ။ ပေႃးႁဝ်းမၢတ်ႇမႅၼ်ႈတီႈၵေႃႈ ၵူၼ်းၵေႃႉၼၼ်ႉ ၼုင်ႈသိူဝ်ႈၵေႃႈ ဝိတ်းဝိတ်းႁဵဝ်ႈ မၼ်းၵေႃႈပဵၼ်ၵူၼ်းၼုင်ႈသိူဝ်ႈလီလီဢႃႉၼႃႇ။ မၼ်းမိူၼ်ၸိူင်ႉသႂ်ႇမၢၵ်ႇတုမ်ႇ ပေႃးသႂ်ႇမႅၼ်ႈႁူးမၼ်းၵေႃႈ မၢႆၸၢၵ်ႈလၢတ်ႈၵေႃႈမိူၼ်ၵၼ်ဢႃႉ။ မၢႆၸၢၵ်ႈလၢတ်ႈၼႆႉ ပေႃးႁဝ်း 10 တူဝ်ၼႆႉၼႃႇ ႁဝ်းလူဝ်ႇဢဝ်တူဝ်ဢၼ်လီ ၵူႈတူဝ် ၵူႈတူဝ်ႁႂ်ႈတမ်းၵႂႃႇ။ ႁဝ်းၶႃႈတေလၢတ်ႈၼႄဝႃႈ တူဝ်ၼပ်ႉမီးသွင်ထၢတ်ႈ တူဝ်ၼပ်ႉမီးသွင်ထၢတ်ႈ။ ပေႃးသွင်ထၢတ်ႈၼႆႉ မၼ်းမိူၼ်ၸိူင်ႉၼင်ႇ တွင်ႉၽႃႉ လႄႈ လိၼ်မိူင်း ၼႃႇ တူဝ်ယၢင်ႇမိူၼ်ၼၼ် ၼႃႇ တူဝ်တႅၵ်ႈ ပုင်ႇၸၢမ်ႇတႅၵ်ႈမိူၼ်ၼင်ႇ တွင်ႉၽႃႉ လႄႈ လိၼ်မိူင်း ပိူၼ်ႈတႅၵ်ႈဝႆႉတီႈလႂ်ၼႆႉ ၼႆႉ ပိူၼ်ႈတႅၵ်ႈဝႆႉတီႈၼႆႈၶႃႈ။ မိူၼ်ၼင်ႇ တွင်ႉၽႃႉ လႄႈ လိၼ်မိူင်း။ တူဝ်ၼပ်ႉပုၼ်ႈတႃႇၵူၼ်းၸၢႆး ထုၵ်ႇလီမီး ၼႃႇ ပုၼ်ႈတႃႇၵူၼ်းၸၢႆး ၵူႈၵေႃႉ ၵိုင်ႇထုၵ်ႇလီမီး တူဝ်ၼိုင်ႈ ၼႃႇ မီးတူဝ်ၵေႃႈလႆႈ ၼႃႇ တူဝ်သၢမ် ၼႃႇ မီးတူဝ်ၵေႃႈလႆႈ တူဝ်ႁႃႈ မီးတူဝ်ၵေႃႈလႆႈ တူဝ်ၸဵတ်း မီးတူဝ်ၼိုင်ႈၵေႃႈလႆႈ တူဝ်ၵဝ်ႈ မီးတူဝ်ၼိုင်ႈၵေႃႈလႆႈ။ ဢၼ်ၼႆႉ ပုၼ်ႈတႃႇ ၵေႃႉၸၢႆး ၵေႃႉၸၢႆး ဢႃႇၸႃႇၼီႇ ႁတ်းႁၢၼ် ၵေႃႉၸၢႆးငၢၼ် ၽူႈၸၢႆးၼႆႉ မၼ်းပဵၼ်ၽူႈၼမ်းၼႃႇ ၽူႈၸၢႆးၼႆႉၼႃႇ ၽူႈၸၢႆးၼႆႉပဵၼ်ၽူႈၼမ်း ၵူၼ်းၸၢႆးၼႆႉ ပဵၼ်ၽူႈဢွၼ်ႁူဝ်။ တူဝ်ၼိုင်ႈ ထၢတ်ႈၾႆး ၼႃႇ ထၢတ်ႈၾႆး။ တူဝ်ၼိုင်ႈ ပဵၼ်တႃဝၼ်း ၼႃႇ တႃဝၼ်း။ တူဝ်သၢမ် လွင်ႈလႅတ်း တၢင်းလႅတ်းသႅဝ်း လွင်ႈႁတ်းတေႃႇသူႈ ႁတ်းတိုၵ်းတေႃး ႁတ်းႁဵတ်းႁတ်းသၢင်ႈ လွင်ႈႁတ်းႁၢၼ်ၼႃႇ တူဝ်သၢမ်။ တူဝ်ႁႃႈ မီးသတိပၺ်ႇၺႃႇ လႄႈၵေႃႈ မီးတၢင်းမၼ်ႈၵိုမ်း ၼႃႇ မီးတၢင်းမၼ်ႈၵိုမ်း တူဝ်မၼ်ႈၵိုမ်း ၸႂ်မၼ်ႈၵိုမ်း သမႃႇထိလီ။ တူဝ်ၸဵတ်း ၽူႈၸၢႆး ၵူၼ်းၸၢႆး လူဝ်ႇလႆႈ ဝူၼ်ႉယၢဝ်းယၢဝ်း ဝူၼ်ႉၵႂၢင်ႈၵႂၢင်ႈ ၸဵၼ်ၸႃးယၢဝ်းယၢဝ်း ဝူၼ်ႉတူၺ်းၵႆၵႆ ထႅင်ႈ 10 ပီ ထႅင်ႈ 20 ပီ ထႅင်ႈ 30 ပီ ထႅင်ႈ 50 ပီ ထႅင်ႈ 200 ပီ ၼပ်ႉဝႆႉၸိူင်ႉၼၼ်။ ႁဵတ်းသင်လႄႈ တူဝ်ၸဵတ်း ဢဝ်မႃးလၢတ်ႈၼႄလွင်ႈယၢဝ်း ၼႂ်းဢၼ်ပိူၼ်ႈတႅၵ်ႈဝႆႉတင်းဢပုမ်ႇၼႆႉၶႃႈ၊ ၼႂ်းဢပုမ်ႇၼႆႉၼႃႇ ၼႂ်း ပေႃးလၢတ်ႈပဵၼ်ဢပုမ်ႇၵေႃႈပဵၼ်ဢပုမ်ႇ၊ ပေႃးလၢတ်ႈပဵၼ်ပိုၼ်းၵေႃႈပဵၼ်ပိုၼ်း ၵႂၢမ်းၶဝ်ၼႆႉ ၶဝ်ၸဝ်ႈလၢတ်ႈဝႃႈ မီးငူးလူင်တူဝ်ၼိုင်ႈၼႆဝႃႈ၊ ငူးၼၵႃးၼႃႇ၊ ငူးၼၵႃးလူင် ဢၼၼ်ႇတၼၶရၢတ်ႈၼႆဝႃႈၸိုဝ်ႈ။ ငူးလူင်တူဝ်ၼႆႉဝႃႈ ငူးၼၵႃးၼႆႉ ယၢဝ်းၵႃႈႁိုဝ်ၼႆ တၢင်းယၢဝ်းၼႃႇ ပၢတ်ႈၵမ်ႇၽႃႇဝႆႉ၊ ပၢတ်ႈဝႆႉ ဢၼ်ႁဝ်းယူႇၼႆႉ ပၢတ်ႈၵမ်ႇၽႃႇဝႆႉ။ ၵမ်ႇၽႃႇဢၼ်ႁဝ်းယူႇၼႆႉ ပိူၼ်ႈႁွင်ႉဝႃႈ ရုပ်ႈၵမ်ႇၽႃႇ ၵုၼ်ၵမ်ႇၽႃႇ လုမ်ႈၽႃႉၼႃႇ။ ၼၵႃးတူဝ်ၼႆႉသမ်ႉ ပၢတ်ႈဝႆႉ။ ဢၼ်ၼႆႉ တီႈၶႃႈမႃးလၢတ်ႈၼႆႉ ၶႂ်ႈဝႃႈပဵၼ်ဢပုမ်ႇၵေႃႈလႆႈ၊ ၶႂ်ႈဝႃႈပဵၼ်ပိုၼ်းၵေႃႈလႆႈ၊ ၶႂ်ႈဝႃႈပဵၼ်လွင်ႈသင်ႇသွၼ်ၼႂ်းၵူၼ်းၶိူဝ်းၼိုင်ႈၼႃႇ၊ ၶဝ်ၸဝ်ႈယုမ်ႇယမ်သုတ်းဢႃႉ၊ ၶဝ်ၵူၼ်းၶိူဝ်းၼၼ်ႉယုမ်ႇယမ်ၼႃႇ။ ၶဝ်ဝႃႈ ၵမ်ႇၽႃႇၼႆႉ ငူးၼၵႃးပၢတ်ႈဝႆႉဢေႃႈ။ ပေႃးထိုင်ဝၼ်းၼိုင်ႈမႃး ၵူၼ်းၼႆႉမၼ်းၼမ်ၼႃႇဢလႃးၼႃႇ။ ပေႃးၵူၼ်းၼမ်ၼႃႇဢလႃးယဝ်ႉၼႆ ပေႃးမီးၵူၼ်းလီၼႃႇ၊ ပေႃးမီးၵူၼ်းလီၼမ်ၼႆၵေႃႈ မၼ်းတေပဵၼ် ဢၼ်လွင်ႈလီၼႆႉပေႉၵႂႃႇ။ ပေႃးမီးၵူၼ်းႁၢႆႉၼမ်ၼႃႇ၊ ပေႃးၵူၼ်းမိူၵ်ႈၼမ်၊ ပေႃးၵူၼ်းလိူင်ႈၼမ်ၼႃႇ၊ ၵူၼ်းၼႆႉမၼ်းထိင်းၵၼ်ယဝ်ႉၼႆ မိူဝ်ႈၼၼ်ႉ ၼၵႃးတူဝ်ၼႆႉ တေၽူႇၼမ်ႉလၢႆးသႂ်ႇ ၵမ်ႇၽႃႇၼႆႉ လၢင်ႉပဵၼ်ၶီႈတဝ်ႈၵႂႃႇၼႃႇ၊ လၢင်ႉပဵၼ်ၶီႈတဝ်ႈၵႂႃႇ။ မိူၼ်ၼင်ႇ ငၢႆႈငၢႆႈ မိူၼ်ၼင်ႇဝႃႈ ႁဝ်းၽဝ်ပႅတ်ႈတင်းမူတ်းဢႃႉၼႃႇ၊ ၽဝ်ပႅတ်ႈတင်းမူတ်း ၶိုၼ်းပဵၼ်လိၼ်မိူင်းတင်းမူတ်း ယဝ်ႉၵေႃႈ ၶိုၼ်းသၢင်ႈၵမ်ႇၽႃႇမႂ်ႇၼႆဝႃႈၼႃႇ။ ပိူၼ်ႈဝႃႈ ငူးတူဝ်ၼၼ်ႉ ယၢဝ်းမွၵ်ႈၵႃႈၼၼ်ႉ တၢင်းယၢဝ်းၼႃႇ။ ပိူၼ်ႈမႃးတႅၵ်ႈဝႆႉတူဝ်ၸဵတ်းၼႃႇ။ ၵူၼ်းၸၢႆး တေလႆႈပဵၼ်ၵူၼ်းမီးပၢႆးဝူၼ်ႉယၢဝ်း ဝူၼ်ႉၵႆ ၸဵၼ်ၸႃးယၢဝ်းၼႃႇ။ တႅၵ်ႈဝႆႉတူဝ်ၼႆႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တူဝ်ၼပ်ႉၵူၼ်းၸၢႆး လူဝ်ႇလႆႈမီးတူဝ်ၸဵတ်း။ ထႅင်ႈမဵဝ်း တူဝ်ၸဵတ်းၼႆႉ ၶၢမ်ႇတုၵ်ႉလႆႈ ယၢမ်းၽူၼ်ၵေႃႈလႆႈ တၢၵ်ႇလႅတ်ႇၵေႃႈလႆႈ ႁဵတ်းၶၢမ်ႇတုၵ်ႉၶၢမ်ႇယၢၵ်ႈၵေႃႈ ၶၢမ်ႇလႆႈဝႃႈ တူဝ်ၸဵတ်းၼႆႉ။ ၵွပ်ႈပိူဝ်ႈၸိူင်ႉၼၼ် ပိူၼ်ႈတႅၵ်ႈဝႆႉတူဝ်ၸဵတ်း ပဵၼ်ၵူၼ်းၸၢႆး ၼႂ်းမၢႆၽူင်း ၼႂ်းၼမ်ႇပၢတ်ႈၽူင်းၵူၼ်းၸၢႆး ထုၵ်ႇလီမီး 1 3 5 7 9 ၼႃႇ။ ဢမ်ႇၸပ်းၵၼ်ၼႃႇ၊ ယႃႇပေၸပ်းၵၼ်ၼႃႇ။ လူဝ်ႇလႆႈမီးတူဝ်ၼိုင်ႈ တူဝ်ၼိုင်ႈ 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 တူဝ်သၢမ် တူဝ်ၼိုင်ႈ တူဝ်ႁႃႈ တူဝ်ၼိုင်ႈ တူဝ်ၸဵတ်း တူဝ်ၼိုင်ႈ တူဝ်ၵဝ်ႈ တူဝ်ၼိုင်ႈ ၼႃႇ ၸိူင်ႉၼၼ်ၼႃႇ ၵူၼ်းၸၢႆး။ ၵမ်းၼႆႉ တူဝ်ၼပ်ႉၵူၼ်းယိင်းႁမ်ႉၼႃႇ၊ တူဝ်ၼပ်ႉၽၢႆႇၽူႈယိင်း တူဝ်ၼပ်ႉပုၼ်ႈတႃႇၵူၼ်းယိင်း။ ၵူၼ်းယိင်းၼႆႉ သမ်ႉလူဝ်ႇတူဝ်ၼပ်ႉၸိူင်ႉႁိုဝ်ၼႃႇ။ ၵူၼ်းယိင်းၼႆႉ လူဝ်ႇတူဝ်ၼပ်ႉ မဵတ်ႉတႃႇ မဵတ်ႉတႃႇ လွင်ႈလီႁၵ်ႉ လွင်ႈဢူၼ်ႈဢွၼ်ႇ လွင်ႈယဵၼ်ႇငႄႈ။ ၵႂၢမ်းတႆးႁဝ်းပိူၼ်ႈဝႃႈ တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ ၼႃႇ။ လွင်ႈယဵၼ်ႇငႄႈ တင်းသၢမ်မဵဝ်းၼႃႇ ႁႂ်ႈမီးယူႇၼႂ်းတူဝ်ၼပ်ႉၵူၼ်းယိင်းၼႃႇ။ ၵူၼ်းယိင်း ပွင်ႇဝႃႈ မႄႈၼႃႇ။ ၵူၼ်းယိင်း ပွင်ႇဝႃႈ မႄႈ၊ မႄႈၶွင်ၵူၼ်းတင်းလၢႆၼႆႉၼႃႇ။ ၵူၼ်းၵူႈၵေႃႉၵေႃႈ မီးမႄႈၼႃႇ၊ မီးမႄႈၵူႈၵေႃႉ။ မႄႈၼႆႉ ပွင်ႇဝႃႈ လီႁၵ်ႉၼႃႇ၊ ၵေႃႈ ၶဝ်တႅၵ်ႈဝႆႉပဵၼ်လိူၼ်ၼႃႇ၊ လိူၼ်ၼႆႉ ပဵၼ်ပွင်ႇဝႃႈမႄႈၼႃႇ။ ၼႂ်းတူဝ်ၼပ်ႉ ပုၼ်ႈတႃႇၵူၼ်းယိင်းၼႃႇ၊ ပုၼ်ႈတႃႇၽူႈယိင်း ႁႂ်ႈမီးတူဝ် 2 ၼႃႇ၊ တူဝ် 2။ ယဝ်ႉၵေႃႈ ႁႂ်ႈမီးတူဝ် 4၊ ယဝ်ႉၵေႃႈ ႁႂ်ႈမီးတူဝ် 6၊ ယဝ်ႉၵေႃႈ ႁႂ်ႈမီးတူဝ် 8။ တူဝ် 2 ၼႆႉ ပွင်ႇဝႃႈ လွင်ႈမေႃလၢတ်ႈ မေႃဢုပ်ႇ မေႃလၢတ်ႈ လွင်ႈဢူၼ်ႈဢွၼ်ႇ ၼႃႇ လွင်ႈၵတ်းယဵၼ် လွင်ႈမဵတ်ႉတႃႇ တူဝ် 2 ယဝ်ႉၵေႃႈ လီႁၵ်ႉ ယဝ်ႉၵေႃႈ တူဝ် 4 ပဵၼ်ထၢတ်ႈၼမ်ႉ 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 ပဵၼ်ထၢတ်ႈၶမ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ယူႇၼႂ်းမၢႆၸၢၵ်ႈလၢတ်ႈၵူၼ်းယိင်း မၼ်းမိူၼ်ၼင်ႇ ၵူၼ်းယိင်းၵေႃႉလႂ်လႄႈ ဢမ်ႇၵျိူၵ်ႈၶမ်း၊ ၵူၼ်းယိင်းၵူႈၵေႃႉၼႆႉ ၶဝ်ၵျိူၵ်ႈၶမ်းၵမ်ႈၼမ် ၵမ်ႈၼမ်ၼမ်ၼႃႇ၊ ဢမ်ႇၸႂ်ႈၵူႈၵေႃႉၵေႃႈ မၢင်ၵေႃႉၵေႃႈ တေဢမ်ႇၵျိူၵ်ႈ၊ ၵမ်ႈၼမ်ၼမ် ႁဝ်းႁၼ်လႄႈ သိုဝ်ႉၶမ်းပၼ်ၽူႈယိင်းၼႆႉ ၶဝ်ၸူမ်းၼႃႇ၊ ၶႃႈဢမ်ႇဢဝ်ၶမ်းၼႆႉ မၼ်းၼၵ်းၶေႃးၶႃႈၼႃႇ ၶဝ်ဢမ်ႇဝႃႈၼႃႇ၊ ၶႃႈဢမ်ႇဢဝ်ၶမ်းၼႆႉ ၼၵ်းၶႅၼ်ၶႃႈၼႃႇ ၶဝ်ဢမ်ႇဝႃႈ၊ ၶႃႈဢမ်ႇဢဝ်ၶမ်းၼႆႉ မၼ်းၼၵ်းဝၢၼ်ႁူၶႃႈၼႃႇ ၶဝ်ဢမ်ႇဝႃႈ။ ၵူၼ်းယိင်းၼႆႉ ၶဝ်သႂ်ႇတီႈႁူၶဝ်ၵေႃႈသႂ်ႇ၊ သႂ်ႇတီႈၶႅၼ်ၶဝ်ၵေႃႈသႂ်ႇ၊ သႂ်ႇတီႈၶေႃးၶဝ်ၵေႃႈသႂ်ႇ။ ၼမ်ႉၼၵ်းၶမ်းၼႃႇ ၶဝ်ဢမ်ႇၶၢင်းၼၵ်း ပေႃးဝႃႈၶဝ်ၵျိူၵ်ႈၼႃႇ။ ၸင်ႇဝႃႈ တူဝ် 4 ၼၼ်ႉ ပဵၼ်ထၢတ်ႈၶမ်း၊ တူဝ် 2 ၼၼ်ႉ ပဵၼ်ထၢတ်ႈလိၼ်ၼႃႇ။ လွင်ႈထၢတ်ႈတူဝ် 4 ၼၼ်ႉသမ်ႉ ၽၢႆႇမေႃဢုပ်ႇမေႃလၢတ်ႈ ၽၢႆႇမေႃၵပ်းသိုပ်ႇၼႃႇ၊ မေႃဢုပ်ႇမေႃလၢတ်ႈ မေႃၵပ်းသိုပ်ႇ မေႃ လွင်ႈဢုပ်ႇ လွင်ႈၵပ်းသိုပ်ႇ ႁႂ်ႈသွၼ်ပၼ်လုၵ်ႈလၢင်း ၸိူဝ်းၼၼ်ႉ မီးၼႂ်းတူဝ် 4 လွင်ႈဢုပ်ႇ လွင်ႈလၢတ်ႈၼႃႇ။ ၵမ်းၼႆႉ တူဝ် 6 ၼႃႇ၊ တူဝ် 6 ၼၼ်ႉ မီးယူႇၼႂ်းတူဝ်ၼပ်ႉ ၵူၼ်းယိင်းၵေႃႉၼႆႉ၊ ၵူၼ်းယိင်းၵေႃႉၼၼ်ႉ ပဵၼ်ၵူၼ်းၸႂ်လီ ၵႆႉယုမ်ႉ ပဵၼ်ၵူၼ်းၼႃႈတႃယုမ်ႉ ၵႆႉယုမ်ႉ မီးၸႂ်လီ မေႃယုမ်ႉမေႃၶူဝ် မေႃမူၼ်ႈမေႃသိူဝ်း ၸိူဝ်းၼၼ်ႉ ပဵၼ်တူဝ် 6။ ယဝ်ႉၵေႃႈ တူဝ် 8 ၼႃႇ၊ တူဝ် 8 တူဝ် 8 ၼႆႉ လီသႂ်ႇၼႂ်းၽူႈယိင်းၵေႃႈ လီသႂ်ႇ၊ ၵေႃႈ ပေႃးဢဝ်မႃးပွင်ၵၼ် မၼ်းၵေႃႈ တီႈမိူင်းထႆးၼႆႉ ၶဝ်ဢဝ်မႃးလူမ်ၵၼ် ၶဝ်ဢဝ်မႃးၸူႉၵၼ်၊ ဢၼ်တူဝ်လီမၼ်း ဢဝ်မႃးၸူႉၸူႉၵၼ်ဝႆႉ မီးယူႇသီႇတူဝ် တီႈမၼ်းၵႃႈလိူဝ်ပိူၼ်ႈ တီႈၵူၼ်းၵမ်ႈၼမ် ၶႂ်ႈလႆႈ တီႈၵူၼ်းမိူင်းထႆး လူဝ်ႇ ယဝ်ႉၵေႃႈ ၶႂ်ႈဢဝ်မႃးၸႂ်ႉ ၵႃႈၼင်ႇၵၢၼ်ၼႃႇ ဢၼ်ၼၼ်ႉႁမ်ႉ ၼႃႇ 7 8 9 ၼႃႇ တီႈၶဝ်ႁဵတ်းဝႆႉ ၵူၺ်းၼႃႇ မၼ်းၵႃႈ ၵူၺ်းၼႃႇ ၽႂ်ၵေႃႈၶႂ်ႈလႆႈဢႃႈ တူဝ်ၼပ်ႉဢၼ်ၼႆႉ 7 8 9 ၼႃႇ။ ဢၼ်ၼႆႉ တီႈမိူင်းထႆးၼႆႉ ၽႂ်ၵေႃႈၶႂ်ႈလႆႈၼႃႇ ပဵၼ်ၵူၼ်းၵႃႈၶႂ်ႈလႆႈ ၵမ်ႈၼမ်ဢႃႈ ပေႃးပဵၼ်ၵူၼ်းၸိူဝ်းဢၼ် တိုၵ်ႉႁဵတ်းၵၢၼ်ပၢႆးမၢၵ်ႈမီး တိုၵ်ႉၶႂ်ႈမၢၵ်ႈၶႂ်ႈမီး တိုၵ်ႉၶႂ်ႈပဵၼ်သထေး တိုၵ်ႉလူဝ်ႇႁဵတ်းလူဝ်ႇသၢင်ႈ တိုၵ်ႉၶတ်းၸႂ်ၵျူဝ်းၸႃး တႃႇတေပဵၼ်ၵူၼ်းမီးၼၼ်ႉ ၶဝ်လူဝ်ႇ ၵမ်ႈၼမ်ၼႆႉ ၶဝ်လူဝ်ႇၼႃႇၶႃႈ။ ၶႂ်ႈဝႃႈ ၸိူဝ်းၼၼ်ႉတႄႉ လူဝ်ႇၵူႈၵေႃႉၶႃႈ။ ၸိူဝ်းဢၼ်ၶႂ်ႈမၢၵ်ႈၶႂ်ႈမီးၼၼ်ႉ ၸိူဝ်းဢၼ်ၶႂ်ႈပဵၼ်သထေးၼၼ်ႉ ၸိူဝ်းဢၼ်တိုၵ်ႉၶတ်းၸႂ်သႂ်ႇႁႅင်း တႃႇတေပဵၼ်ၵူၼ်းမီးၼၼ်ႉတႄႉ ၶဝ်လူဝ်ႇၵူႈၵေႃႉၶႃႈၼၼ်ႉတႄႉၼႃႇ။ ၵူၺ်းၵႃႈ 7 8 9 ၼၼ်ႉ ဢၼ်တၢမ်းႁႂ်ႈတူဝ် 7 ၼၼ်ႉ ယႃႇႁႂ်ႈပဵၼ်သၢမ်ၼႃႇ။ ပေႃးပဵၼ်သၢမ်ၼႆႉ မၼ်းႁၵ်းပႅတ်ႈၵမ်းလဵဝ် မၼ်းၵႂႃႇလႅၼ်ႈလႆႈၵမ်းလဵဝ်။ ပေႃးပဵၼ်ၵူၼ်းလႅၼ်ႈၵေႃႈ ၶႃႁၵ်းပႅတ်ႈဢႃႉ မၼ်းလႅၼ်ႈလႆႈၼႃႇ။ ပေႃးပဵၼ်ၼူၵ်ႉၵေႃႈ ပိၵ်ႇႁၵ်းဢႃႉ မၼ်းၵေႃႈဢမ်ႇဝိၼ်လႆႈမိူၼ်ၵၼ်ဢႃႉ။ ပေႃးပဵၼ်တူဝ် ယုၵ်ႉပုင်ႇတႅၵ်ႈ မၼ်းပဵၼ်သင်ၵေႃႈယဝ်ႉ မၼ်းၵႂႃႇလႆႈ။ ပေႃးပဵၼ် 37 ၼႆတႄႉၼႃႇ 37 89 ၼႆတႄႉ ယႃႇပေသိုဝ်ႉၼႃႇ။ မၼ်းၵႂႃႇလႆႈၵမ်းလဵဝ် မၼ်းလီ။ ယဝ်ႉၵေႃႈ 67 89 ဢၼ်ၼႆႉၵေႃႈ ဢမ်ႇလီလႃးလႃးၼႃႇ ဢမ်ႇလီလႃးလႃး။ ပႆႇထိုင်ၶိင်ႇတၢႆၵေႃႈလႆႈတၢႆ ပႆႇတၼ်းလူႉၵေႃႈလႆႈလူႉ ပႆႇထိုင်ၶိင်ႇတၢႆၵေႃႈလႆႈတၢႆ။ ပေႃးဝႃႈ 67 89 တႄႉ ယႃႇပေသိုဝ်ႉၼႃႇ။ ပိူၼ်ႈတၼ်လၢႆၵေႃႈ ယႃႇပေဢဝ်ၼႃႇ။ မၼ်းဢမ်ႇလီ။ ဢၼ်ၼႆႉမီးဝႆႉၼႂ်းပပ်ႉၼႆႉ။ ပေႃးသူၸဝ်ႈ ၸိူဝ်းဢၼ်မေႃလိၵ်ႈထႆးၵေႃႈ သူၸဝ်ႈသိုဝ်ႉဢၢၼ်ႇၼႃႇ ၵႃႈလူးၼႃႇ။ သိုဝ်ႉမႃးလဵပ်ႈႁဵၼ်းတူၺ်း ၼႂ်းၵမ်ႇၽႃႇၼႆႉ မိူင်းလႂ် တီႈပိူၼ်ႈမိူင်းပၢႆးမၢၵ်ႈမီးလီၼႆႉ ပိူၼ်ႈသမ်ႉၸႂ်ႉတူဝ်ၼပ်ႉၸိူင်ႉႁိုဝ် ပိူၼ်ႈသမ်ႉၵျိူၵ်ႈၸိူင်ႉႁိုဝ်ၼႃႇ ပိူၼ်ႈၸႂ်ႉၸိူင်ႉႁိုဝ် ပိူၼ်ႈမီးၼႆႉ ပိူၼ်ႈတႅမ်ႈဝႆႉ ပိူၼ်ႈတႅမ်ႈဝႆႉ ပိူၼ်ႈလၢတ်ႈၼႄဝႆႉ ႁဝ်းလူဝ်ႇတူၺ်းႁေ ဢဝ်မႃးလၢတ်ႈၼႄပီႈၼွင်ႉတႆးႁဝ်းၵူၺ်း။ ပီႈၼွင်ႉတႆးႁဝ်းၵေႃႈ လူဝ်ႇလႆႈ ႁႂ်ႈၶိုတ်းၸွမ်းပိူၼ်ႈၼၼ်ႉၼႃႇၼေႃႈ၊ ႁႂ်ႈမၢၵ်ႈမီးၸွမ်းပိူၼ်ႈၼႃႇ၊ ယႃႇပေတိုဝ်ႉၼႃႇ၊ ယႃႇပေတိုဝ်ႉ။ ၵမ်ႈၼမ်ၼႆႉ မီးယူႇ ၵူၼ်းတိုဝ်ႉ မီးယူႇၵေႃႉသွင်ၵေႃႉ မီးယူႇမွၵ်ႈသွင်ၵေႃႉၼႆႉ ၵႆႉၵႆႉလၢတ်ႈတီႈလုင်းသြႃႇဝႃႈ လုင်းသြႃႇ တူဝ်ၵႃႈၼၼ်ႉၼႃႇ မၼ်းပဵၼ်သင်ၵေႃႈယဝ်ႉဢႃႈ ပူင်းႁႃႇလူဝ်ႇလႆႈၵေႃႈပေႃး ဝႃႈၸိူင်ႉၼၼ်။ ပူင်းႁႃႇလူဝ်ႇလႆႈၵေႃႈပေႃး။ ဢၼ်ၼႆႉမီးမွၵ်ႈသွင်ၵေႃႉ။ ပေႃးၸိူင်ႉၼၼ်ၼႆ ၵူၼ်းၸိူင်ႉၼႆၼႆႉ ၶဝ်ဢမ်ႇၶိုၼ်ႈယႂ်ႇလႆႈၼႃႇ၊ ၶဝ်တိုၼ်းဢမ်ႇၶိုၼ်ႈယႂ်ႇတႄႉ။ ၵူၼ်းပေႃးၶႂ်ႈၶိုၼ်ႈယႂ်ႇမႂ်ႇသုင် ပေႃးၶႂ်ႈမီးတၢင်းၶိုၼ်ႈယႂ်ႇမႂ်ႇသုင်ၼႆ လူဝ်ႇလႆႈႁႃၵူႈပၢႆးပၢႆးၼႃႇ၊ လူဝ်ႇလႆႈႁဵတ်းၵူႈပၢႆးပၢႆး၊ လူဝ်ႇလႆႈလဵပ်ႈႁဵၼ်းၵူႈပၢႆးပၢႆး၊ ႁဵၼ်းႁူႉဝႆႉၵူႈပၢႆးပၢႆး။ ပၢႆးမၢၵ်ႈမီး ႁဵတ်းႁႂ်ႈၵူၼ်းႁဝ်း ပေႃးမီးငိုၼ်းၼၼ်ႉၼႃႇ ႁဵတ်းသင်ၵေႃႈငၢႆႈၵူႈမဵဝ်းဢႃႈ။ ပေႃးတူဝ်ႁဝ်းမီးငိုၼ်းၼႃႇ ႁဝ်းၶႂ်ႈႁဵတ်းသင်ၵေႃႈငၢႆႈဢႃႈၼႃႇ။ ဢၼ်ၼႆႉထီႉၼိုင်ႈဢႃႈ ႁဵတ်းႁႂ်ႈတူဝ်ႁဝ်းပဵၼ်ၵူၼ်းမီးငိုၼ်းၵွၼ်ႇ။ ပေႃးတူဝ်ႁဝ်းပဵၼ်ၵူၼ်းမီးငိုၼ်း ႁဝ်းၶႂ်ႈႁဵတ်းသင်ၵေႃႈငၢႆႈဢႃႈၼႃႇ။ တေႃႇၵႂႃႇတႄႉ ၵမ်ၸႂ်ႁဝ်းၶႂ်ႈႁဵတ်းဢႃႈ။ ၵူၺ်းၵႃႈ ဢၼ်ထီႉၼိုင်ႈၼႆႉ ႁဵတ်းႁႂ်ႈတူဝ်ႁဝ်းပဵၼ်ၵူၼ်းမီးငိုၼ်းၵွၼ်ႇ။ ယဝ်ႉၵေႃႈ ဢၼ်ၼႆႉ တီႈဢမ်ႇယုမ်ႇၼေႃႈ၊ ၵူၼ်းတီႈဢမ်ႇယုမ်ႇၵေႃႈ ဝႃႈၸိူင်ႉၼၼ်။ ပေႃးၵူၼ်းတီႈယုမ်ႇသမ်ႉ ၼမ်ၼႃႇ၊ ၵူၼ်းတီႈယုမ်ႇသမ်ႉဝႃႈ ၸႂ်ႈဢိူဝ်ႈ မိူဝ်ႈလုင်းသြႃႇလၢတ်ႈၼႆႉ ႁဝ်းၶႃႈဢမ်ႇႁူႉၼႃႇ၊ ၶႃႈၸႂ်ႉ 01 ၼႃႇ၊ ၼႂ်းၵၢင်မီး 01 301 ၼႆႉ ၶႃႈၸႂ်ႉမႃးၼႆႉ ၶႃႈပဵၼ်ႁူဝ်ၶႆႈ ႁူဝ်ၶိုၼ်ႈႁူဝ်ၶႆႈၽၢႆႇလဵဝ်ၼႆႉ ၶႃႈပဵၼ်မႃးႁိုင်ၼႃႇ။ ပေႃးၶႃႈပဵၼ်ၼႆ ၶႃႈပေႃးလႆႈၶုတ်ႇသႃႇတႃႇသေႇ ပေႃးဢမ်ႇပႆႇၶုတ်ႇသႃႇၼႆ ဢမ်ႇႁၢႆ။ မၼ်းမႃးလၢတ်ႈၸိူင်ႉၼၼ်ၼႃႇ။ ဢသၢၵ်ႈ 50 ပၢႆဢႃႈ 58 ၵၼ်ၼၼ်ႉ မၼ်းဝႃႈ တင်ႈတႄႇလုင်းသြႃႇလၢတ်ႈၼႆႉ ပေႃးယိၼ်းလုင်းသြႃႇလၢတ်ႈဝႃႈ ပေႃးၽႂ်မီး 01 ၼႆႉ ပဵၼ်ႁူဝ်ၶႆႈၽၢႆႇလဵဝ်ၼႃႇ ၶႃႈၵေႃႈပႅတ်ႈၵမ်းလဵဝ်ဢႃႈ။ တင်ႈတႄႇၶႃႈပႅတ်ႈႁေ ၶႃႈၵႂႃႇသိုဝ်ႉမႂ်ႇမႃးၸႂ်ႉ။ မိူဝ်ႈလဵဝ်ၼႆႉ မၼ်းမီးသုၼ်ၼႂ်းတူဝ် ယေႃးၵႃႇႁူဝ်ၶႆႈၶႃႈၵေႃႈ မၼ်းပဵၼ်ထႅင်ႈႁႂ်ႈပွၵ်ႈ မၼ်းဝႃႈၸိူင်ႉၼၼ်။ လီဢၢမ်းၵႄႈ ႁူဝ်ၶႆႈၽၢႆႇလဵဝ်ၼႃႇ ႁူဝ်ၶႆႈႁူဝ်ၶိုၼ်ႈၽၢႆႇလဵဝ် ပေႃးပဵၼ်ဢဝ်လႆႈၶုတ်ႇသႃႇ ပေႃးဢမ်ႇပႆႇၶုတ်ႇသႃႇ ဢမ်ႇပႆႇႁၢႆၼႆ ၵူႈပွၵ်ႈၼႃႇ။ ၵမ်းၼႆႉ ပေႃးပႅတ်ႈႁေ မၢႆၽူင်းဢၼ်ၵဝ်ႇၼႃႇ မၢႆၸၢၵ်ႈလၢတ်ႈဢၼ်ၵဝ်ႇ ဢဝ်ပႅတ်ႈႁေ ပေႃးၵႂႃႇသိုဝ်ႉမႂ်ႇမႃးသႂ်ႇ မၼ်းမီး 01 ဢႃႈ 03 ၵေႃႈမီး 01 ၵေႃႈမီး မၼ်းၵေႃႈပဵၼ်ထႅင်ႈပွၵ်ႈၼႃႇ။ ၼႆႉတူဝ်မႃးလၢတ်ႈ တူဝ်ၵွၼ်ႇယၢမ်ႈပဵၼ်ၼၼ်ႉမႃးလၢတ်ႈ။ ယဝ်ႉၵေႃႈ ၵူၼ်းပဵၼ်ၶႃၶႅင် ပဵၼ်ၶႃၶႅင်ၼႆႉ ၶႃငေႃးဢမ်ႇလႆႈ ပေႃးၼင်ႈၵႃႈလႂ်ၵေႃႈ လႆႈလႅၼ်ႈသိုဝ်ႈဝႆႉၵမ်းလဵဝ်ၼႃႇ။ ၵႂႃႇၼင်ႈၵႃႈလႂ်ၵေႃႈ လႅၼ်းသိုဝ်ႈဝႆႉ လႅၼ်းသိုဝ်ႈဝႆႉ။ ပေႃးယိၼ်းလုင်းသြႃႇလၢတ်ႈဝႃႈ ပေႃးၽႂ်မီး 7007 ၼႆႉ ပဵၼ်ၶိုၼ်ႈ ပဵၼ်ၶႅင် ပဵၼ်ၼဵတ်း ပဵၼ်ၼႃ ပေႃးႁိုင်မႃးပဵၼ်တၢႆၽၢၵ်ႇၼႆ လုင်းသြႃႇလၢတ်ႈၸိူင်ႉၼၼ်။ ပေႃးၶဝ်ယိၼ်းလုင်းသြႃႇလၢတ်ႈၼႆၵေႃႈ ၶဝ်ပႅတ်ႈၵမ်းလဵဝ်။ ၶဝ်ပႅတ်ႈႁေၵေႃႈ ၶဝ်ၵေႃႈသိုဝ်ႉမႂ်ႇသႂ်ႇ။ တေႃႈလဵဝ်ၼႆႉ 07 ၼၼ်ႉ မၼ်းမီး ဢၼ်တီႈၶႃၶႅင်ၶဝ်ၼၼ်ႉၵေႃႈ ႁၢႆၵမ်းလဵဝ်။ ၶႃၶႅင် ပဵၼ်ၶိုၼ်ႈ ပဵၼ်ၶႅင် ပဵၼ်ၼဵတ်း ပဵၼ်ၼႃ ဢၼ်ၼၼ်ႉၶိုၼ်းႁၢႆၵႂႃႇၶိုၼ်း။ ဢၼ်ၼႆႉၼႆႉ ပီႈၼွင်ႉလႆႈႁၼ်ဢၵျူဝ်း ႁႂ်ႈမႃးလၢတ်ႈၶိုၼ်းၼႃႇ။ ပွင်ႇဝႃႈ ထၢတ်ႈတူဝ်ၼပ်ႉၼႆႉ မၼ်းမီးႁႅင်းတႄႉ။ ပေႃးဝႃႈ သူၸဝ်ႈၶႂ်ႈၸၢမ်းတႄႉဝႃႈ မၼ်းပဵၼ်ႁိုဝ်ဢႃႈ တူဝ်ၼပ်ႉၼႆႉ ၸႂ်ႈတႄႉ ဢမ်ႇၸႂ်ႈတႄႉ ၶႃႈတေပၼ်သူၸဝ်ႈၸၢမ်းတႄႉ။ ၶႃႈယၢမ်ႈလၢတ်ႈလၢႆပွၵ်ႈဢႃႈၼႃႇ။ ပွၵ်ႈၼႆႉ ၶႃႈတေပၼ်ထႅင်ႈပွၵ်ႈ ႁႂ်ႈသူၸဝ်ႈၸၢမ်းတႄႉလႄႈ သူၸဝ်ႈတွင်ႈတေႁူႉႁၼ်ဢၵျူဝ်းၼႃႇ။ ပေႃးၵူၼ်းၼွၼ်းဢမ်ႇလပ်းၼႃႇ ပေႃးၽႂ်ၼွၼ်းဢမ်ႇလပ်း ၵူၼ်းၵေႃႉလႂ်ၼွၼ်းဢမ်ႇလပ်း ႁႂ်ႈတႅမ်ႈၵဝ်ႈတူဝ် ၵႂႃႇသႂ်ႇၼႂ်းမွၼ်ႁူဝ်ဝႆႉ ၼွၼ်းလပ်းၵမ်းလဵဝ်ၶႃႈၼႃႇ ၼွၼ်းလပ်းၵမ်းလဵဝ်။ မီးၵဝ်ႈတူဝ် တႅမ်ႈ 919 ၼႃႇ 919 ဢၼ်ၼႆႉထႅဝ်ၼိုင်ႈ။ ထႅင်ႈထႅဝ်ထီႉသွင် ႁႂ်ႈတႅမ်ႈ 151 ၼႃႇ ထႅဝ်ထီႉသွင်။ ၵမ်းၼႆႉ ထႅဝ်ထီႉသၢမ် ႁႂ်ႈတႅမ်ႈထႅင်ႈ ထႅဝ်ထီႉသၢမ် ႁႂ်ႈတႅမ်ႈထႅင်ႈ 595 တႅမ်ႈသၢမ်ထႅဝ် ႁႂ်ႈသိုဝ်ႈသိုဝ်ႈၵၼ်။ ၵေႃႈဢဝ်ၵႂႃႇသႂ်ႇတီႈမွၼ်ႁူဝ်ၼႃႇ ၼွၼ်းလပ်းၵမ်းလဵဝ်ဢႃႈၼႃႇ။ ၵေႃႉလႂ်ၼွၼ်းလပ်း သူၸၢမ်းတႄႉ ၼွၼ်းလပ်းၵမ်းလဵဝ်ၼႃႇ။ ဢၼ်ၼႆႉ ပၼ်သူၸဝ်ႈၸၢမ်းတႄႉ ဝႃႈမၼ်းပဵၼ်တႄႉႁႃႉ တူဝ်ၼပ်ႉၼႆႉ မီးႁႅင်းတႄႉႁႃႉ ထၢတ်ႈမၼ်းႁႅင်းၵႄႈႁႃႉၼႆ ၸၢမ်းတႄႉ။ သမ်ႉထႅင်ႈ လုၵ်ႈဢွၼ်ႇ လုၵ်ႈဢွၼ်ႇႁူင်းႁဵၼ်း လွၼ်ႇၶိုၼ်ႈၵျွင်းၸၼ်ႉၸွမ်ၶဝ်ၼႆႉ ၶဝ်ဝႃႈ ပေႃးၼၼ် ႁဵတ်းႁႂ်ႈၶႃႈယႃႇပေၼွၼ်းလႆႈတူၺ်းလူး၊ ႁႂ်ႈယႃႇပေၼွၼ်းလႆႈတင်းၶိုၼ်းၼႃႇ၊ ႁဵတ်းႁႂ်ႈယႃႇပေၼွၼ်းလႆႈ။ လႆႈ ႁဵတ်းႁႂ်ႈယႃႇၼွၼ်းလႆႈ၊ ႁႂ်ႈယႃႇပေၸၢင်ႈၼွၼ်းတင်းၶိုၼ်း လႆႈ။ ဢၼ်ၼႆႉ သမ်ႉတေလႆႈတိတ်းသွင်တီႈၼႃႇ၊ မၼ်းၼွၼ်းလႆႈတင်းၶိုၼ်း မၼ်းတိုၼ်းၼွၼ်း မၼ်းၼွၼ်းလပ်းလႆႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ တူဝ်ၼပ်ႉၽီ တူဝ်ၼပ်ႉၽီ။ 149 ၼႃႇ၊ 149 149 ၼႆႉ တႅမ်ႈတိတ်းသႂ်ႇတီႈၽၵ်းတူ ယဝ်ႉၵေႃႈ တႅမ်ႈသႂ်ႇတီႈမွၼ်ႁူဝ် မၼ်းတင်းၶိုၼ်းၵေႃႈ ၼွၼ်းလႆႈၼႃႇ ၼွၼ်းလႆႈ။ မၼ်းလပ်းလႆႈၵေႃႈ ၽီမႃးၼႃႇ ပဵၼ်ႁွင်ႉတူဝ်ၼပ်ႉၽီၼႃႇ။ ၼႆႉ ပေႃးၶႂ်ႈၸၢမ်းတူၺ်း မီးလၢႆးၸၢမ်း မီးထႅင်ႈၼမ်ၼႃႇ ၼႃႇ။ မၼ်းၵႃႈၵႃႈၼႆႉၵေႃႈ ၵႃႈလၢတ်ႈသွင်ၵူႈၼႆၵၼ် မၼ်းမီးထႅင်ႈၼမ်ၸႃႉၼႃႇ။ ဢၼ်ႁဵတ်းႁႂ်ႈမဵတ်ႉတႃႇလီၵေႃႈမီးၼႃႇ။ မဵတ်ႉတႃႇလီ မိူၼ်ၸိူင်ႉဝႃႈ မႄႈယိင်းယူႇဝႆႉတီႈႁိူၼ်းၼေႃႈ၊ ၽူဝ်သမ်ႉ ၵႂႃႇႁဵတ်းၵၢၼ်ၼႆႉ မၼ်းဢမ်ႇလီမႃးၼွၼ်းႁိူၼ်းၶႃႈ။ ၽူဝ်မၼ်းဢမ်ႇလီမႃးၼွၼ်းႁိူၼ်း။ မေးၼႆႉ ၶႂ်ႈႁႂ်ႈၽူဝ်မႃးၼွၼ်းႁိူၼ်း၊ ၵူၺ်းၵႃႈ ၽူဝ်ဢမ်ႇသူႇမႃး ဢမ်ႇသူႇမႃးႁိူၼ်း။ ႁိုင်ႁိုင်ၵေႃႈမႃး တႄႇဝႃႈ မၼ်းဢမ်ႇမႃးၼွၼ်း။ မႃးၸႂ်း ပေႃးမႃးၸႂ်းလုၵ်ႈလၢင်း ၸႂ်းမေး ၸႂ်းလုၵ်ႈ ႁႂ်ႈၵႂႃႇၶိုၼ်း။ မေးမၼ်း ပေႃးတေဝႃႈမႃးၼွၼ်းႁိူၼ်းၼႆႉ သမ်ႉဢမ်ႇႁတ်းဝႃႈ သမ်ႉဢၼ်ၼႃႇၽူဝ်။ ဢၼ်ၼႆႉၵေႃႈမီးယူႇ။ တႅမ်ႈတူဝ်ၵႃႈၼၼ်ႉ တႅမ်ႈတူဝ်ၼပ်ႉၼႆႉ တိတ်းဝႆႉၶၢင်ႈတီႈၼွၼ်း တိတ်းဝႆႉတင်းသွင်ၶၢင်ႈ သွင်ၶၢင်ႈတီႈၼွၼ်းႁဝ်းၼၼ်ႉ ဢၼ်ၼႆႉၵေႃႈမႃးတႄႉတႄႉ ပေႃးထိုင်ၶိင်ႇၼွၼ်းၼႃႇ မႃးတႄႉ ဢမ်ႇၵႂႃႇၼွၼ်းတၢင်ႇတီႈ ဢၼ်ၼႆႉၵေႃႈမီးၼႃႇ။ မိူဝ်ႈဢၼ်တီႈပီႈၼွင်ႉထၢမ်မႃးၼႆႉ ၶႃႈလွမ်တိူဝ်ႉ ဢၼ်တီႈပီႈၼွင်ႉထၢမ်မႃးၼႆႉ ၶႃႈတေတႅမ်ႈတွပ်ႇဢဝ်ၶႃႈ။ ပေႃးဝႃႈ မိူဝ်ႈၽုၵ်ႈၼႃႇ မိူဝ်ႈၼႆႉတႄႉ တိုၵ်ႉဢႃႇ ပေႃးမိူဝ်ႈၽုၵ်ႈ သူၸဝ်ႈၶိုၼ်း တူၺ်းၶိုၼ်းတီႈဢၼ်သူၸဝ်ႈထၢမ်ဝႆႉၼႆႉ ၶႃႈၶိုၼ်းတႅမ်ႈတွပ်ႇပၼ်ၵူႈၵေႃႉၶႃႈ၊ တႅမ်ႈတွပ်ႇပၼ်ၵူႈၶေႃႈၶႃႈ။ ပေႃးဝႃႈသူၸဝ်ႈတူၺ်းဢမ်ႇႁၼ်ၼႆၵေႃႈ သူၸဝ်ႈ မိူဝ်ႈၽုၵ်ႈၼႃႇ ၶိုၼ်းၵႂႃႇတဵၵ်းႁႂ်ႈတီႈ ဢၼ်မီးၵႃႇတူၼ်းၼၼ်ႉ တီႈမီးၵႃႇတူၼ်းတီႈယုၵ်ႉမိုဝ်းၶိုၼ်ႈၼႆႉၼႃႇ ပေႃးသူၵေႃႈတဵၵ်းသႂ်ႇဢၼ်ၼၼ်ႉၼႃႇ ၶိုၼ်ႈမႃးၶေႃႈမုၼ်းဢၼ် ၶေႃႈထၢမ်ဢၼ်သူၸဝ်ႈထၢမ်လုင်းသြႃႇၼႆႉဝႃႈ မၢႆၸၢၵ်ႈလၢတ်ႈၶႃႈ ၸွင်ႇလီႁႃႉ၊ မၢႆၸၢၵ်ႈလၢတ်ႈၶႃႈၼႆႉ ၸွင်ႇမီးငိုၼ်းႁႃႉ၊ မၢႆၸၢၵ်ႈလၢတ်ႈၶႃႈ ၸွင်ႇလွတ်ႈၽေးႁႃႉ ၸိူဝ်းၼႆႉ ဢၼ်သူၸဝ်ႈထၢမ်မႃးၼၼ်ႉ ၶေႃႈတွပ်ႇမၼ်းတေၶိုၼ်ႈ ၽိုပ်ႉ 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 ၶိုၼ်ႈမႃးၵမ်းလဵဝ်ၼႃႇ။ ပေႃးသူၸဝ်ႈ မိူဝ်ႈၽုၵ်ႈၶိုၼ်းတူၺ်းၶိုၼ်း ဢၼ်သူၸဝ်ႈထၢမ်ၶႃႈၼႆႉၼႃႇ ပေႃးသူၸဝ်ႈတူၺ်းႁေၵေႃႈ ဢမ်ႇႁၼ်ၼႆၵေႃႈ တဵၵ်းသႂ်ႇတီႈၵႃႇတူၼ်းၼႆႉ ပေႃးတဵၵ်းၵႃႇတူၼ်းလူင်းၵႂႃႇၼႃႇ ဢၼ်တီႈၶႃႈၵႆႉၵူတ်း ဢၼ်ယုၵ်ႉမိုဝ်းႁေၼႆႉၼၼ်ႉၼႃႇ မၼ်းတေၶိုၼ်ႈမႃး ပၼ်သူၸဝ်ႈလႆႈဢၢၼ်ႇၶိုၼ်း။ ၽႂ်လႆႈထၢမ်ၼႃႇ မၼ်းတေလႆႈဢၢၼ်ႇၵူႈၵေႃႉ ၶႂ်ႈဢၢၼ်ႇထၢမ်ၼႃႇ ၶိုၼ်းဢၢၼ်ႇလႆႈၵူႈၵေႃႉ။ ယဝ်ႉ ၶေႃႈၵႂၢမ်းဢၼ်ပိူၼ်ႈထၢမ်ၵေႃႈ သူၸဝ်ႈဢၢၼ်ႇလႆႈ၊ ၶေႃႈၵႂၢမ်းဢၼ်သူၸဝ်ႈထၢမ်ၵေႃႈ ႁၼ်ၶိုၼ်းၼႃႇ ႁၼ်ၵူႈၵေႃႉၶႃႈ။ ၶႃႈၵေႃႈၶိုၼ်းတွပ်ႇပၼ် တွပ်ႇၵူႈၵေႃႉၶႃႈ။ ၸိူဝ်းသူၸဝ်ႈထၢမ်မႃးၼႃႇ ထၢမ်တိၵ်းတိၵ်းၶႃႈ သူၸဝ်ႈထၢမ်တိၵ်းတိၵ်းၶႃႈ။ ၼင်ႇႁိုဝ်တေလႆႈၸႂ်ႉဢၼ်လီမၼ်းၼႃႇ ၼင်ႇႁိုဝ်တေလႆႈၸႂ်ႉဢၼ်လီမၼ်း။ ပေႃးသူၸဝ်ႈၸႂ်ႉမၢႆၸၢၵ်ႈလၢတ်ႈဢၼ်လီၼႆႉ သူၸဝ်ႈတိုၼ်းပဵၼ်ၵူၼ်းမီးၶႃႈၼႃႇ တိုၼ်းပဵၼ်ၵူၼ်းမီး။ ၼႂ်းသြႃႇႁဝ်းၶႃႈဝႃႈတႄႉ မၢင်ၵေႃႉၵေႃႈ 3 လိူၼ် မၢင်ၵေႃႉၵေႃႈ 6 လိူၼ်ၼႃႇ။ ပေႃးဝႃႈ ၵူၼ်းၵႆႉဝႆႈၽြႃး ၵႆႉလွင်းသွမ်း ၵႆႉပွႆႇပႃၼႃႇ ၵႆႉၼင်ႈသမႃႇထိ ပေႃးၵူၼ်းၸိူဝ်းၵႆႉႁဵတ်းၸိူင်ႉၼၼ်တႄႉ မၼ်းတၼ်းထိုင် 7 ဝၼ်းၼႆႉ မၼ်းတၼ်းထိုင် 7 ဝၼ်းၶႃႈ ႁၼ်ဢၵျူဝ်းငဝ်းၼႆႉၼႃႇ။ ပေႃးၵူၼ်းၵႆႉႁဵတ်း ဢၼ်မိူၼ်ၸိူင်ႉလုင်းသြႃႇလၢတ်ႈ ၵႆႉဝႆႈၽြႃး ၼင်ႈသမႃႇထိ ဢၼ်ၼၼ်ႉၵေႃႈ ၵႆႉပွႆႇပႃ ဢၼ်ၼၼ်ႉၵေႃႈ ၵႆႉလွင်းသွမ်းၼႃႇ။ ၵူၼ်းႁဵတ်းၸိူင်ႉၼၼ် ႁၼ်ဝႆးၼႃႇ။ ၵွပ်ႈဝႃႈ တူဝ်ၼပ်ႉၼၼ်ႉ မၼ်းၵျိူၵ်ႈ ၵူၼ်းတီႈၵႆႉဝႆႈၽြႃး မၼ်းၵျိူၵ်ႈၵူၼ်းတီႈၵႆႉၼင်ႈသမႃႇထိ မၼ်းၵျိူၵ်ႈၵူၼ်းၵႆႉလွင်းသွမ်းၼႃႇ။ တူဝ်ၼပ်ႉၼႆႉ မိူၼ်ႁိုဝ်ၼႆဝႃႇ သြႃႇဝႃႈ မၼ်းၵေႃႈမိူၼ်ႁဝ်းမီးၶူဝ်းသွင်ႇၼၼ်ႉၼႃႇ မၼ်းမီးၽီပႂ်ႉၵူႈတူဝ်ဢႃႇ မီးၽီတူဝ်ၼပ်ႉၼႆႉ မီးၵူႈတူဝ်။ ဢၼ်ပီႈၼွင်ႉတႆးႁဝ်းဝႃႈ တူဝ်ၼိုင်ႈဝၼ်းဢႃးတိတ်ႉ တူဝ်သွင်ဝၼ်းၸၼ် တူဝ်သၢမ်ဝၼ်းဢင်းၵၢၼ်း တူဝ်သီႇဝၼ်းပုတ်ႉ တူဝ်ႁႃႈဝၼ်းၽတ်း တူဝ်ႁူၵ်းဝၼ်းသုၵ်း တူဝ်ၸဵတ်းဝၼ်းသဝ် တူဝ်ပႅတ်ႇဝၼ်းလႃးႁူၼႃႇ မၼ်းပဵၼ် မီးၽီပႂ်ႉၵူႈတူဝ်ၵူႈတူဝ်ၼႆၶဝ်ဝႃႈ။ ယဝ်ႉၵေႃႈ တူဝ်ၵဝ်ႈၼႆႉပဵၼ် မိူၼ်ၼင်ႇဝႃႈ ၶုၼ်ၽီၶုၼ်သၢင် မိူၼ်ၼင်ႇဝႃႈ ပေႃးပဵၼ်တႆးႁဝ်းၵေႃႈဝႃႈ ၸဝ်ႈထွတ်ႈၸဝ်ႈမျၢတ်ႈ ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ ဢၼ်ထွတ်ႈဢၼ်မျၢတ်ႈ မဵဝ်းထွတ်ႈမဵဝ်းမျၢတ်ႈ ႁဝ်းၶႃႈတူၺ်းဢမ်ႇႁၼ်ၼႃႇ ႁဝ်းၶႃႈတူၺ်းဢမ်ႇႁၼ်။ ၵူၺ်းၵႃႈ ပေႃးၽႂ်ႁဵတ်းတၢင်းလီၵေႃႈ သမ်ႉလႆႈႁပ်ႉၽွၼ်းလီၼၼ်ႉၼႃႇၼေႃႈ။ ၼၼ်ႉပဵၼ်တူဝ်ၵဝ်ႈၼႃႇ။ တူဝ်ၵဝ်ႈၼႆႉပဵၼ်ထၢတ်ႈၶမ်းၶႃႈ ပဵၼ်ထၢတ်ႈၶမ်း ထၢတ်ႈမၼ်းပဵၼ်ထၢတ်ႈၶမ်းၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ၸႂ်ႉမၢႆတူဝ်ၼပ်ႉၼႆႉ ပေႃးႁဝ်းဝၢင်းလီယဝ်ႉၼႆၵေႃႈ ဢမ်ႇလူဝ်ႇလႅၵ်ႈဢႃႉ ဢမ်ႇလူဝ်ႇလႅၵ်ႈဢႃႉ။ ပေႃးႁဝ်းၶႃႈဝႃႈလီယဝ်ႉၼႆၵေႃႈ သူၸဝ်ႈၸႂ်ႉတိၵ်းတိၵ်းဢႃႉ တိုၼ်းႁၼ်ဢၵျူဝ်း သူၸဝ်ႈတိုၼ်းပဵၼ်ၵူၼ်းမီး တိုၼ်းလီ။ တႄႇပေႃးႁဝ်းၶႃႈဝႃႈမၼ်းလီၼႆၼၼ်ႉ လၢႆပီၵေႃႈမၼ်းလီ 3 ပီပူၼ်ႉၵႂႃႇၵေႃႈမိူၼ်ၵဝ်ႇၶႃႈၼႃႇ။ ၼင်ႇႁိုဝ်တေလီဝႆးဝႆးၵေႃႈ ၶတ်းၸႂ်လႅၵ်ႈၵၼ်ဝႆးဝႆးၼႃႇ။ ၶတ်းၸႂ်လႅၵ်ႈၵၼ်ဝႆးဝႆး။ ဢၼ်တီႈဢမ်ႇလီၵေႃႈ ပႅတ်ႈႁေ ပေႃးလီၵေႃႈ ၸႂ်ႉတေႃႇၵႂႃႇတိူဝ်ႉ။ ပေႃးဝႃႈလီယဝ်ႉၼေႃႈ ပေႃးဝႃႈလီယဝ်ႉၼႆၵေႃႈ လူဝ်ႇၵႆႉထူဝ်းၼႃႇ လူဝ်ႇၵႆႉထူဝ်း။ ပေႃးၽႂ်မီး မၢႆၸၢၵ်ႈလၢတ်ႈလီၼႃႇ လူဝ်ႇၵႆႉၸႂ်ႉ သိုပ်ႇၽူင်းႁႃတႆးၵေႃႉၼႃႇ ၵႆႉသိုပ်ႇႁႃတႆး သိုပ်ႇႁႃၵေႃႉၵေႃႉၵႃႈ ယႃႇပေပၼ်ယူႇလၢႆ။ ပေႃးယူႇလၢႆၼႆ ပဵၼ်သင် ၵႂၢမ်းထႆးၼႆႉ ပိူၼ်ႈဝႃႈ မင်းၵွၼ်းၼွၼ်းၼႆဝႃႈၼႃႇ။ ပေႃးၼွၼ်းၼွၼ်း တီႈၵွင်ႈၶီႈၶၢၼ်ႉၼႃႇ ဢမ်ႇႁဵတ်းၵၢၼ်။ ၵွပ်ႈပိူဝ်ႈၸိူင်ႉၼၼ် ပေႃးၽႂ်မီး ၼမ်ႇပၢတ်ႈၽူင်းလီ ပေႃးၽႂ်မီးမၢႆၸၢၵ်ႈလၢတ်ႈဢၼ်လီၼႆၵေႃႈ ၵႆႉထူဝ်းၼႃႇ ထူဝ်းၵႂႃႇႁႃ ၵူၼ်းၼႂ်းႁိူၼ်းႁဝ်းၶိုၼ်းၵေႃႈလႆႈၼႃႇ။ ထူဝ်းႁႃၵေႃႉႁၵ်ႉႁဝ်း ထူဝ်းႁႃပေႃႈမႄႈႁဝ်း ထူဝ်းႁႃပီႈၼွင်ႉတႆးၵေႃႉႁဝ်းၼႆႉ ထူဝ်းတိၵ်းတိၵ်းဢႃႉၼႃႇ။ ၼိုင်ႈထူဝ်းၼမ် ၼိုင်ႈၶႅၼ်းမီးႁႅင်း၊ ၼိုင်ႈထူဝ်းၼမ် ၼိုင်ႈၶႅၼ်းဝႆးၼႃႇ ၼိုင်ႈၶႅၼ်းၶိုၼ်ႈဝႆးၼႃႇ။ ဢၼ်ၼႆႉတႄႉ မိူဝ်ႈၼႆႉၵေႃႈ ၶၢဝ်းယၢမ်းလႄႈၼႃႇ တိင်းၼႃႇ ၶၢဝ်းယၢမ်းလႄႈၵေႃႈ ၵႃႈၼႆႉၵွၼ်ႇၼႃႇ။ ဝၼ်းၽုၵ်ႈဝၼ်းႁိုဝ်း ပေႃးၶႃႈမီးၶၢဝ်းယၢမ်းတူဝ်ႈတၼ်းၼႃႇ ၶႃႈတေမႃးလၢတ်ႈတေႃႇပေႃႈမႄႈပီႈၼွင်ႉၶဝ်ထႅင်ႈယူႇၼႃႇ။ မႃးထၢမ်လႆႈထႅင်ႈၶႃႈ။ ၵေႃႈ မိူဝ်ႈၼႆႉၵႃႈၼႆႉၵွၼ်ႇၼေႃႈ။ မႂ်ႇသုင်ၶႃႈ ၵူႈၵေႃႉၵူႈၵူၼ်း ယွၼ်းသူးႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈလႆႈပဵၼ်သထေးလူင်ၵၼ်ၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ။